ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ လႆႈမႃး တေမႃးလူင်းၵဵပ်းသဵၼ်ႈမၢႆ တီႈဝၢၼ်ႈထမ်ႈၼႆႉၶႃႈၼေႃႈ။ တေတၢင်းၵေႃႈ ဢွၼ်မႃးတူၺ်းၵျွင်းၵွၼ်ႇ။ လဵင်ႉလုၵ်ႈသၢမ်ၵူၼ်းတေႃႇ သၢမ်ၵေႃႉတေႃႇ ပေႃးယႂ်ႇ ဢမ်ႇတေႃႇတေႃႇၼေႃႈ။ ဢေႃႈ ဢမ်ႇတေႃႇၶႃႈ။ ပေႃးဝႃႈပႆလၢတ်ႈၵႂၢမ်းလႆႈထႅင်ႈႁႃႉ ထႅင်ႈႁႃႉ။ တူၺ်းၵျွင်းဝၢၼ်ႈထမ်ႈၵၼ်ၼေႃႈ။ ၼႆႉ ၵျိူၵ်ႈၵႂႃႇၵျွင်းၼၼ်ႉ မႆႈထဝ်ႈလႂ်ၵေႃႈလႆႈ။ ၵႂႃႇၼွၼ်းၵျွင်းၸွမ်း။ ၼႆႉၵေႃႉလဵၵ်ႉၼႆႉၼႃႇ။ ၵေႃႉၵၢင်ၼေႃႈ။ ၼႃႈမိူၼ်ၵၼ်ဢိတ်းၼေႃႈၼေႃႈ။ လႆႈမႄႈထဝ်ႈမူတ်းသၢမ်ၵေႃႉ ဢလူၺ်း။ ၼႆႉၶႃႈ ဢေႃႈ ဢၼ်ၼၼ်ႉလႄႈ ပေႃႈပၢႆႈၼေႃႈ၊ သမ်ႇမတႃႇႁၼ်လုၵ်ႈပၢႆႈၼၼ်ႉလႄႈ ပေႃႈပၢႆႈမႃးၺႃးႁိူၼ်းၼႆႉ တၢင်းဢဝ်ၼႆႉ။ တေႃႈမီးၽြႃး မႄႈထဝ်ႈၵိူဝ်းယမ်ယင် ဝႆႈၽြႃးၼႆႉ ၽီ ၽီႁႃႉ ယင်းႁႃႉ ၶႃႈဢမ်ႇႁူႉ ၵေႃႈထဝ်ႈသွၼ်ဝႃႈ ၸိူင်ႉႁိုဝ်ၵေႃႈ ၶႃႈႁဵတ်းၸိူင်ႉၼႆ ၼႆႉၼေႃႈ။ ၶႃႈၼႆႉ ၽြႃးလႆႈဝႆႈယူႇ ဢမ်ႇဝႆႈ ႁဝ်းႁဵတ်းၼၼ်ၼႄႇၶႃႈ။ ဢေႃႈ ၼၼ်ႉၼေႃႈ။ ဢေႃႈ။ ယၢပ်ႇဝၢၼ်တႄႉ ပေႃႈထဝ်ႈဝႃႈ ၶဝ်ၶႂ်ႈၶႅင်မဵတ်းဢိတ်းၼႃႇၼႃႇ။ ၶဝ်ၵႄႈဢဝ်ၶဝ်ႈၸႃႉလီမႃးလူႇပေႃႈထဝ်ႈၵႃႈ။ ဢေႃႈ ၶဝ်ႈႁွမ်လႃႈၼႆႉ ၶိုၵ်ႉၼႃႇပေႃႈထဝ်ႈဢႃႈ။ ဢေႃႈ ၵႄႈမႃးလူႇၼႃႇ။ ဢေႃႈ။ မီးပီႈၼွင်ႉလၢႆၵေႃႉဢႃႈ။ ပီႈၼွင်ႉၶဝ်ၵေႃႈ မီးမိူင်းထႆးသေ မႃးၶိုၼ်းၼႄႇ။ မႃးၶိုၼ်း။ မီးလၢႆၵေႃႉၵေႃႈ ယူႇမိူင်းထႆး။ မီး 11 ၵေႃႉၵေႃႈ မႃးၸႂ်ႉၶိုၼ်းဝႃႈ။ ဢေႃႈ မႃးၸႂ်ႉၶိုၼ်းၼႆႉ ပေႃးလႆႈဢဝ် ၶႂ်ႈလႆႈဢဝ် 20 ပီၼေႃႈ။ ဢူဝ်ႈ ၵႂႃႇႁိုင်ၼႃႇၼေႃႈ။ ဢေႃႈ။ ထမ်ႈ တကယ်လို့ တအားခက်ခဲတဲ့ ကတိတွေ များတယ်ဆိုတော့ မျိုး ထောက်ပံ့ပေးတာပေါ့။ ဒါပေမဲ့ လူမျိုးတော့ မခွဲခြားဘူးနော်။ ဟုတ်ကဲ့ ဟုတ်ကဲ့။ အဲ့လိုမျိုးတွေ။ ၸဵမ်ၵိူတ်ႇၵေႃႈ ပဵၼ်ၶရိယၢၼ်ႇၼၼ်ႉၼေႃႈ။ ဢိူဝ်ႈ ၵိူတ်ႇ ဢေႃႈ ဢေႃႈ တင်းၶိူဝ်း တင်းၶိူဝ်း ဢိူဝ်ႈ တေမႃး တေလဵၵ်ႉမၼ်းၼၼ်ႉၼေႃႈ။ ဢိူဝ်ႈ ဢေႃႈ တင်းၶိူဝ်း တေပေႃႈမႄႈပုၼ်ႉၵေႃႈၼေႃႈ။ ပေႃႈမႄႈ။ မီးလၢႆလုၵ်ႈလၢႆၵေႃႉ။ မီး 11 ဢေႃႈ။ ၵေႃႈလႆႈမူတ်းလႃႈႁႃႉ။ ၵႃႈလႂ်ၵႃႈလီမူတ်းဢႃႈ ႁူႉၶႃႈဢႃႈ။ ဢိူဝ်ႈ ၶႂ်ႈလဵင်ႉၶဝ်ၼႆႉ 10 ပၢႆဢႃႈ ၶဝ်ၵႅမ်လဵင်ႉၶႃႈ ၶိုၼ်းၵေႃႉလဵဝ် ဢၢင်ႈလဵင်ႉလႆႈယူႇၼႆ။ ၶဝ်ဝႃႈၼႃႇ ၶဝ်ဝႃႈ။ ကတော့ အဆင်မပြေတဲ့ဟာတွေလေ။ ဟုတ်ပါ။ တူတယ် မရှိဘူး။ တူတယ် လိုလား။ လိုတော့ လိုတာပေါ့ဗျာ။ တူတယ်နော်။ ဟုတ်ပါ။ အခုက ဘုမင်ဒီဖုတ်စနေပြင်နေဟမ်။ လိုက်ပါ မလိုဘူးလေ။ ဟုတ်တယ်။ ဟုတ်တယ်။ ဟိုဘက်တည်း ကျွန်တော် ခေါက်ဖွင့် ကုန်ဒုက္ခနော်။ ဟိုဘက်တည်းတော့ လိုတယ်။ ဒါရင် ဟုတ်တယ်နော်။ လက်ခုပ် ဘောတာ เขาก็ดูอันเจ้าในกำลังนะ လက်ခုပ်ว่าลองสู้ ชื่อว่า ၶႃႈ ၼႆႉ ပေႃးလူဝ်ႇႁွင်ႉၵူၼ်းဝၢၼ်ႈၵေႃႈ တွႆႇမွင်းၼႆၶႃႈၼႃႇ တုင်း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 ၼႆၵေႃႈ ဢွၼ်ၵၼ်မႃးတင်းဝၢၼ်ႈ။ ယူႇလၢႆၵေႃႉၼႆႉမႄႈ။ ဢၼ်ၼႆႉသၢမ်ၵေႃႉၼႆႉၶႃႈ။ ဢေႃႈ။ တႃႇဢၢႆႈသွင်ၵေႃႉၼႆႉ ၶႃႈ။ လုၵ်ႈမႄႈထဝ်ႈ တီႈဢၢႆႈၼႃႇ။ ဢေႃႈ သွင်ၵေႃႉ သွင်ၵေႃႉ။ ပေႃးထဝ်ႈၵႂႃႇလႄႈလႃႇ။ ၸဝ်ႈၶူးလဵၼ်ႈတီႈႁူမ်ႈပႆၵမ်းၼႃႇ။ လုၵ်ႈၼႃႇ။ ဢေႃႈ လုၵ်ႈၼႃႇ။ မႄႈထဝ်ႈမႃးယူႇၼႂ်းႁိုင်ဢႃႈ။ ဢေႃႈ ၶႃႈ ၸႂ်ႉတီႈၼႆႈဢေႃႈ။ ၸႂ်ႉတီႈၼႆႈၼေႃႈ။ လုၵ်ႈမီးလၢႆၵေႃႉ။ သၢမ်ၵေႃႉၼႆႉ။ ဢေႃႈ ပေႃႈထဝ်ႈလႆႈလုၵ်ႈဢႃႈ။ လုၵ်ႈဢမ်ႇဢၢမ်းမူတ်းဢႃႈ။ ဢေႃႈ ႁဵတ်းသင်ၵေႃႈ ဢႃႈတင်းမူတ်း။ ဢေႃႈ ၼႆႉ မေႃလႃႈ ၵမ်းပေႃးပီၼၼ်ႉၵေႃႈ မႃးလႄႈမႃး မေႃဢိတ်းၼႃႇ။ မေႃဢိတ်းၼႃႇ။ ဢိတ်းၼေႃႈ လၢတ်ႈလႆႈဢိတ်းၼႃႇ။ သၢၵ်ႈၵၢၼ်ႁိုဝ်လႃႇ။ ဢေႃႈ လႆႈယဝ်ႉ မေႃ။ မႃးႁိုဝ်ၼၼ်ႉၼေႃႈ 15 10 ၼႆႉလႆႈယူႇၼႆႉၼေႃႈ။ လႄႈ ဢၼ်ၼၼ်ႉ ပျႃးလူင်ၵေႃႈၼေႃႈ။ ပျႃးလူင်ၼေႃႈ။ လုၵ်ႈၵေႃႉလဵင်ႉၵၼ်ႁိုဝ်။ လုၵ်ႈၵေႃႉလဵင်ႉလႆႈ 30 ပၢႆ 5 ယဝ်ႉ။ မႄႈထဝ်ႈမီးလုၵ်ႈသီႇ ပဵၼ်ၵေႃႈပဵၼ်ဢႃႈမူတ်းၼေႃႈ ဢေႈ။ ၶႃႈၵေႃႈဢမ်ႇႁူႉ ၶႃႈၵေႃႈဢမ်ႇမေႃၶႄႉမေႃဝၢင်းပိူၼ်ႈ။ မႄႈထဝ်ႈၵူၼ်းၸႃႇတိၵႃႈၼႆႉလဵဝ်ၼႃႇ။ ဢေႃႈ ပေႃႈထဝ်ႈလူႉႁိုင်ယဝ်ႉၼႆဢႃႈ။ ႁိုင်ၼႃႇ။ လၢႆသိပ်းပီယဝ်ႉလႃႇ။ ဢူဝ်း မႃးၶႃႈႁိုဝ်ဢေႃႈ။ မိူဝ်ႈ ပေႃႈၸဝ်ႈၶဝ်ၼႆႉ မိူဝ်ႈဢၢႆႈၼႆႉ လႆႈ 7 လိူၼ်ပုၼ်ႉ။ ၶႃႈမႃး မႄႈထဝ်ႈႁဵတ်းၵိၼ်ၵၢၼ်ယင်။ ၵၢၼ်ႁႆႈ။ ၵၢၼ်ႁႆႈၼေႃႈ။ မီးႁႆႈၵူၺ်းဢႃႈႁိုဝ်။ ဢေႃႈ ႁႆႈ ႁႆႈၵူၺ်းဢႃႈ ၵေႃႈတေႁႆႈၵူၺ်းဢႃႈ။ ဢေႃႈ လႆႈႁႆႈၼႆႉ ႁႆႈယင် ႁႆႈၶဝ်ႈဢႃႈ ႁႆႈယင်ဢႃႈ။ ႁႆႈၶဝ်ႈဢႃႈ။ ၶဝ်ႈ ပုၵ်ႇၶဝ်ႈဢႃႈ။ ဢေႃႈ ၶဝ်ႈမီႇလူး ၶဝ်ႈမီႇငႃးဢႃႈ။ ၸႂ်ႈႁႃႉ။ သႂ်ႇၶဝ်ႈဢႃႈၼေႃႈ။ ဢေႃႈ ထမ်ႇငႃးမိူဝ်ႈဝႃးႁႃႉ တႄႇပီၵၢႆႁႃႉ လႆႈထၢမ် ပေႃးဢမ်ႇၸႂ်ႈၶိင်ႇၼႅမ်ႉၵႂႃႇႁဵတ်းၵၢၼ်ၵိၼ်ၼႆႉ။ ထမ်ႇႁဵတ်းၵၢၼ်ၵိၼ်ၼႆႉ။ ႁပ်ႉၸၢင်ႈလႆႈဢႃႈ။ မီးၽႂ်ၸၢင်ႈၵေႃႈၼႆလႄႈ။ ဢေႃႈ ဢဝ်မႃးၵိၼ်ၸၢင်ႈၽႄၽႃႉမီႇ တၢင်းမူႇလၢႆးၵေႃႈၼႆႉ။ လႆႈၼေႃႈ။ 1 ဝၼ်းလႆႈၵၼ်ႁိုဝ်။ ႁႃပၼ်ဝၼ်း 6000။ ဝၼ်း 6000 ၼေႃႈ။ လုၵ်ႈႁိူၼ်းၼႆႉၵေႃႈ ၶဝ်ႈဝႃႈလႆႈမႃး မီးၶၢႆၼႄႇ။ ၶၢႆႁႃႉ။ ၶၢႆဢဝ်ဝႆႉၵိၼ်။ ဢေႃႈ။ ၶဝ်ႈၽၵ်းၵမ်ႈၼမ် သိုဝ်ႉၵေႃႈလႆႈ ပေႃးမီးငိုၼ်း။ ႁႃၵိၼ်ၸၢမ်းဝၼ်းၼႆႉ ႁဵတ်းၼႆၼႃႇ ဢဝ်ၶဝ်ႈၼႆႉတႄႉ။ ဢဝ်ၶဝ်ႈ ဢဝ်ၶဝ်ႈမႃးၶၢႆ။ ၶၢႆႁႃႉ။ ၶၢႆၼေႃႈ။ ဢဝ်ၵိၼ်ၼေႃႈ။ ဢဝ်ၵိၼ်။ ဢၼ်ၼႆႉ ၸိူဝ်းၽၵ်းဢႃႈ ပေႃးမီးဢၼ်ၼၼ်ႉ ဢၼ်ၽၵ်းယိူဝ်ႈၼႆႉ မီးႁႂ်ႈယႃႇ ႁႃၵိၼ်လႆႈၼႄႇ။ ဢေႃႈ ႁႃၵိၼ်လႆႈ ၵိၼ်မႃးလႃႈ ႁႂ်ႈၽၵ်းၶဵဝ်ႁႂ်ႈတႄႉ။ ဢၼ်ၼႆႉၼေႃႈ။ ပေႃးမီးၼမ်ႉမၼ်း မႃးၶိူဝ်းသူမ်ႈ မႃးသိုဝ်ႉၵေႃႈလႆႈဢႃႈ။ တီႈၼၼ်ႈသႅင်ႇတႄႉၼႄႇ။ ၶၢမ်ႇသူႇသိုဝ်ႉ။ သူႇသိုဝ်ႉၼေႃႈ။ မႃးၶိူဝ်းသူမ်ႈၼႆႉ ၼမ်ႉမၼ်းၼႆႉ ႁဝ်းႁဵင်ႁဵင်ၵေႃႈ ဝႆႉသိုဝ်ႉၼေႃႈ။ ႁႅင်းမႃးၶိူဝ်းသူမ်ႈ မီးၵူၺ်းဢႃႈ ဢမ်ႇသိုဝ်ႉ။ ဢမ်ႇၵိၼ်ၼႆလႃႇ။ ဢဝ်သူမ်ႈၶွၼ်ႇသႂ်ႇၼႆႉတႄႉ။ ၼႆႉ ဢေႃႈ လႆႈၵိၼ်မႃးၶိူဝ်း။ ဢေႃႈ မီးလူၵ်ႈၵေႃႈ ဢမ်ႇလႆႈၸဝ်ႈၼၼ်ႉၼႃႇ။ ဢေႃႈ ဝီႇတႃႇမိၼ်ႇမၼ်း တဵမ်ထူၼ်ႈယူႇ။ ဝႃႈႁိုဝ်တေႃႈ မႄႈထဝ်ႈ။ ပဵၼ်ၼႆမႃးႁိုင်ႁႃႉၼႆႉ။ မႄႈထဝ်ႈႁဵတ်းၸိူင်ႉၼႆမႃး ပေႃးမီးမၢၵ်ႇၶိူဝ်သူမ်ႈၵေႃႈ ၺႃးသူမ်ႈၶွၼ်ႇၼႆၼႆႉၼေႃႈ။ ၼၼ်ႉတႄႉ ဢေႃႈ။ ပေႃးဢၼ်ၼႆႉ ၵိၼ်ၸၢင်ႈမႃး ပိူၼ်ႈပၼ်မႃးႁႂ်ႈၼႆၼၼ်ႉၼႆႉ။ ၵိၼ်ၸၢင်ႈၽၼ်းဝႆႉၼၼ်ႉ မႆႉၶီႈႁူၼ်ၸိူင်ႉၼၼ် ၶၢႆၼၼ်ႉ။ မႄႈထဝ်ႈသၢၵ်ႈၵၼ်ႁိုဝ် ပီၼႆႉ။ ႁႃႉ ႁႃႉလႆႈ 70 ပၢႆဢႃႈၼႃႇ။ 70 ပၢႆၼႃႇ။ ဢေႃႈ။ ဢူဝ်ႈ တိုၵ်ႉၶႅင်ႁႅင်းလူင်ၼႆႉ။ ဢူဝ်ႈ ၵူၺ်းၵႃႈ ၶႃႈႁၢင်ႈၼႆႉၼႃႇ ပေႃးဢမ်ႇႁဵတ်းလႆႈ ၵွပ်ႈဢိုပ်းထဵင် ပေႃးလၢတ်ႈဢွၼ်ႇၵေႃႈ ဢမ်ႇလၵ်းလႅမ် လၵ်းၶႅဝ်။ ၵေႃႈႁဵတ်းၵၢၼ်လႆႈၵူႈဝၼ်းၵေႃႈၼႆၼေႃႈ။ ဢေႃႈ။ ဢမ်ႇႁိူဝ်ႉဢမ်ႇမူၺ်ႈၵွၼ်ႇၼႃႇ။ ႁိူဝ်ႉဢေႃႈ ပီၼႆႉတႄႉၶႃႈ။ ပီၼႆႉ ၶႂ်ႈႁိူဝ်ႉမႃးၼေႃႈ။ ဢေႃႈ။ လဵင်ႉလုၵ်ႈသၢမ်ၵူၼ်းတေႃႇ သၢမ်ၵေႃႉတေႃႇ ပေႃးယႂ်ႇဢမ်ႇတေႃႇတေႃႇၼေႃႈ။ ဢေႃႈ တေႃႇႁၼ်ၼႃႇ။ ႁဝ်းဝႃႈပႆလၢတ်ႈၵႂၢမ်းလႆႈထႅင်ႈႁႃႉ။ ထႅင်ႈႁႃႉ။ ၵၢမ်ႇမႄႈထဝ်ႈၼႆႉ။ ၶဝ်ၼၼ်ႉ။ တမ်ႈပွင်ႇလၢင်ႇဢဝ်ႁိုဝ်။ ၶၢမ်ႇဝၢင်း ဝၢင်းပိူၼ်ႈၵေႃႈၼေႃႈ။ ဢေႃႈ ႁၢမ်ႈမႃးၸႂ်ႉပိူၼ်ႈၵေႃႈ။ ႁၢမ်ႈ ပဵၼ်ဢၼ်ၼႆ မႄႈထဝ်ႈ။ ၶႃႈၵေႃႈ ၸၢင်ႈဝႃႈ။ ၶႃႈၵေႃႈငူင်းဢေႃႈ။ ပီၼႆႉလူဝ်ႇႁဵတ်း ပေႃးၸၢတ်ႈၼႆႉလူဝ်ႇႁဵတ်းတၢင်းလီၼမ်ၼမ်ဝႃႈၼၼ်လႄႈ ၼေႃႈ မႄႈထဝ်ႈၼေႃႈ။ ဢေႃႈ ၵႆႉၵေႃႈလူဝ်ႇၵႂႃႇတၢၼ်ႈၽွင်ႈၼႄႇ။ ၵႃႈၼႃႇႁႃႉ။ ဢၢႆႈဢၢၼ်းၶႃႈၼႃႇၼၼ်ႉ။ ၵႆႉၼႃႇၼႄႇ။ ပေႃးၶႃႈၵေႃႈဢဝ်ၶိၼ်ၵေႃႈတေႃႇၶဝ် ပေႃးပူတ်းၶိၼ်မႃး ၵွႆႈမႃးႁိူၼ်းၼၼ်ႉ။ ဢေႃႈ ၵႆႉငဝ်ႈၼၼ်ႉၼႃႇ။ ၼႆႉ ဢၼ်ၼႆႉ သူၵႂႃႇ ဢၼ်ၼႆႉ လႆႈၵူႈၶိၼ်ၼၼ်ႉၼႃႇ။ ၵေႃႉလဵၵ်ႉဢၼ်ၼၼ်ႉ။ ၵေႃႉၵၢင်ၼႃႇ။ ၵေႃႉၵၢင် ၵေႃႉလဵၵ်ႉၵေႃႈလႆႈလႃႇ။ မီးမိူင်းထႆးဢႃႈ။ ဢေႃႈ။ ဢူဝ်ႈ ၼၼ်ႉၵေႃႈ ဢမ်ႇပေႃးတဵမ်ထူၼ်ႈ။ ႁဵတ်းဢမ်ႇၵႂႃႇႁဵတ်းၵၢၼ်ၼႆႉ ၵႂႃႇမိူင်းထႆးဢႃႈ။ ႁူဝ်း ဢမ်ႇႁဵၼ်းၶၢဝ်ႇၼႃႇ။ လၢႆပီယဝ်ႉလႃႇ။ တႄႉၵႂႃႇမိူဝ်ႈလႂ် ၵႂႃႇလႄႈ ဢူဝ်ႈ ၵူၼ်းမိူင်းမၢၼ်ႈမႃးတႄႇတပ်ႉၼႆႉ။ လၢႆပီယဝ်ႉယဝ်ႉၼၼ်ႉတႄႉ။ ဢေႃႈ 13 10။ ဢမ်ႇၵပ်းသိုပ်ႇမႄႈထဝ်ႈမႃးဢိတ်းၼႃႇ။ မိူဝ်ႈၼၼ်ႉတႄႉ ၽႅဝ်မႃးဢေႃႈ၊ မိူဝ်ႈၼၼ်ႉတႄႉ လၢတ်ႈမႃးဢေႃႈ။ တႄႉလဵဝ်တႄႉ မူႇၵိၼ်လဝ်ႈၵိၼ်ၵႅပ်ႈၼၼ်ႉၼႆႉ။ ဢေႃႈ ၵိၼ်လဝ်ႈၵိၼ်ၵႅပ်ႈၼႃႇ။ ဢေႃႈ ၼၼ်ႉၼႃႇ။ ၵေႃႈယူႇလႆႈပုၼ်ႉၼႃႇ။ တၢင်းၶျူၼ်ႇၶျူၼ်ႇပုၼ်ႉၶႃႈ။ ဢေႃႈ တၢင်းၵဵင်းမႆႇ မိူင်းၽၢင်ၼႆႉဢေႃႈ။ ဢေႃႈ တၢင်းၶျူၼ်ႇမႃးၼႆႉပေႃႈ။ ၶျူၼ်ႇမႃးပေႃႈ။ ၶႃႈၵေႃႈ ထၢမ်ႁႂ်ႈပေႃႈဢႃႈ မႃးၵေႃႈ တုၵ်ႉၶၶႃႈဝႃႈၼႆ။ ၵေႃႈၵိၼ်လဝ်ႈႁၼ်တီႈၸႂ်ၼေႃႈ။ ဢေႃႈ မၵ်ႉလဝ်ႈၼႃႇၵႃႈ။ ဢႃႈ ဢေႃႈ ၽႂ်မၵ်ႉလဝ်ႈထႅင်ႈႁႃႉ။ မၵ်ႉလဝ်ႈၼႃႇ ဝၼ်းၼၼ်ႉ။ မီးတႄႇၼႃႈႁိူၼ်းတၢင်းပုၼ်ႉၼႃႇ။ ဢေႃႈ မႄႈၵေႃႈ ပၢႆႈပႅတ်ႈယဝ်ႉၼႆ ႁိူၼ်းမႄႈလွၼ်ႉၵေႃႈႁေ။ ၸႂ်ႈၼႃႇ။ ပိူၼ်ႈၵၼ်ဝၢင်းၶႃႈၼၼ်ႉ လုၵ်ႈၵေႃႉလႂ်ၵေႃႈ ဢမ်ႇတဵမ်ထူၼ်ႈၼႃႇ။ ၸၢင်ႈႁိုဝ်ၵေႃႈ ဢမ်ႇၸႂ်ႈဝၢင်းပိူၼ်ႈၶႃႈၼႆၼေႃႈ။ မၼ်းပဵၼ်မႃးတၢင်းႁိုဝ်ၼေႃႈ မႄႈထဝ်ႈၼေႃႈ။ ၵေႃႈဢမ်ႇၸႂ်ႈဝၢင်းပိူၼ်ႈၵေႃႈ။ ၶႄႇၶႂ်ႈယွၼ်းတူၺ်းႁိူၼ်းမႄႈထဝ်ႈဢိတ်းၼႃႇ။ ၶႂ်ႈယွၼ်းတူၺ်းၼႂ်းလုၵ်ႈမႄႈထဝ်ႈဢိတ်းၶႃႈ။ ယူႇၵၼ်သွင်ၵေႃႉ သၢမ်ၵေႃႉ မႄႈလုၵ်ႈၼႆႉၼေႃႈ။ ဢေႃႈ ၼွင်မႆႈၼႆႉ ၵၢင်ၶိုၼ်းမႃး မႄႈထဝ်ႈ။ မႆႈဢေႃႈ။ လၢႆသိပ်းပီယဝ်ႉၼႆႁိုဝ် မႄႈထဝ်ႈၼႃႇ။ ဢေႃႈ ၶႃႈ လႆႈ ဢေႃႈ ပဵၼ်တၢင်းလႂ် ယင်းဢႃႈ။ ဢေႃႈ ၽူင်း ဢေႃႈ မီးၽူင်း ဢေႃႈ ၶႅမ်ႉလူး ၵႄႇလူးၼႄႇ တဵမ်မႂ်း မႄႈထဝ်ႈ မၼ်းၼႆႉ ယႃႇဝႃႈမၼ်းၵႄႇလူး။ ၵိၼ်တၢင်း မိူဝ်ႈႁဵတ်းၵၢၼ် ၸွႆႈမႄႈထဝ်ႈၼႃႇ။ ႁဵတ်းၵၼ်ၼေႃႈ။ ဢေႃႈ ၼႆႉမီးယၢင်ႇႁႃႉ ဢဝ်မႃးၵိၼ်ၼႆႉ ၸွၵ်းၶမ်းယဝ်ႉ။ ဢၼ်ၵဝ်ႇၼႆႉ ယႃႇပေယၢင်ႇၵႂႃႇ။ ဢေႃႈ ဢၼ်ၵဝ်ႇ ဢၼ်ၵဝ်ႇ။ ဢေႃႈ မၼ်းၸႂ်ႉဢမ်ႇလႆႈဢႃႈ မၼ်းၸႂ်ႉဢမ်ႇလႆႈဢႃႈ မၼ်းၸႂ်ႉဢမ်ႇလႆႈဢႃႈ။ ဢေႃႈ ၶႂ်ႈမႃးလႄႇ ၶၢင်ႈၵေႃႈ ဢဝ်ယၢင်ႇမႃးတွၼ်ႈမႄႈထဝ်ႈၼႃႇ။ ဢေႃႈ ယူႇလီၵိၼ်ဝၢၼ်ၼႃႇ မႄႈထဝ်ႈၼႃႇ။ ဢေႃႈ တင်း 2-3 ဝၼ်းၵၼ်ၼႃႇ။ ဢေႃႈ ၶၢင်ႈၵေႃႈ ဢဝ် ပေႃးမီးၼမ်ႉမၼ်းမၢၵ်ႇၶိူဝ်သူမ်ႈ ယၢင်ႇမႃးတွၼ်ႈမႄႈထဝ်ႈၵႂႃႇ။ ဢေႃႈ ၶႃႈ ၶႂ်ႈယွၼ်းမိူဝ်းၵွၼ်ႇ မႄႈထဝ်ႈဢႃႈ။ ဢေႃႈ ဢၼ်ၼၼ်ႉၵေႃႈ တူၺ်းမႃလႄႈ မႃ မႃႁၢႆႉၼႃႇၼေႃႈ။ ဢၼ်လႂ်မတ်ႉဝႆႉ မတ်ႉဝႆႉလႄႈ မၼ်းႁၢႆႉယဝ်ႉ မႄႈထဝ်ႈ။ ၶႃႈၵူဝ်ၵႂႃႇၶူပ်းမူၵၼ် ၶူပ်းၼႃႇၵၼ်ၼႃႇ။ ၵမ်းလႂ်ယဝ်ႉယဝ်ႉ။ ၵႂႃႇတူင်ႇၶူပ်းပွၵ်ႈဢႃႈ ၶႃႈၼႃႇ မူပိူၼ်ႈမႃးၼႂ်းဝဵင်းၼႆႉ ၼၼ်ႉၸိူင်ႉၼၼ် လႄႈၵေႃႈလႄႈၼႆႉ ၶဝ်ဝႃႈ ၶဝ်မီးမႃ ၵေႃႈမီးမႃဝႃႈ ၼၼ်ႉမီးမႃ ႁိူၼ်းၼႆႉမီးမႃဝႃႈ တူဝ်လဵၵ်ႉ လီလူးၼၼ်ႉ။ ဢၼ်ၼႆႉ ၶႃႈၼႃႇ မေႃၵိၼ် မေႃမီးယၢင်ႇ ပဵၼ်ၵူၺ်း ပဵၼ်ဢၼ်မႃး ၵေႃႈပိူၼ်ႈႁႂ်ႈၵွင်ႈ ႁႂ်ႈမွင်း ႁႂ်ႈၵႂႃႇတီႈၼၼ်ႈ ၼႆႉ ၵဵဝ်ႇၵႂႃႇၵျွင်းၼၼ်ႉ မႆႈထဝ်ႈလႂ်ၵေႃႈလႆႈ။ ၵႂႃႇတီႈၼၼ်ႈၼႃႇ ၵႂႃႇၼွၼ်းၵျွင်းၸွမ်း။ ၼႆႉၵေႃႉလဵၵ်ႉၼႆႉ ၵေႃႉၵၢင်ၼေႃႈ။ ၼႃႈမိူၼ်ၵၼ်လီၼေႃႈ ၼေႃႈ။ လႆႈမႄႈထဝ်ႈမူတ်းသၢမ်ၵေႃႉ။ ဢလူဝ်း ၵႄႇတႄႉ မႂ်ႇသုင် မႂ်ႇသုင် တေႃႇမေႃဝႆႈဢႃႈ မႄႈထဝ်ႈ။ မႂ်ႇသုင်ဝႃႈ ဝႆႈဝႃႈ ဝႆႈလႄႈ ဝႆႈႁႂ်ႈၼႆလႄႈ။ မႂ်ႇသုင်ဝႃႈ တေႃႇမေႃ။ ဝႆႈလႄႈ ၼၼ်ႉတေဝႆႈ ၼၼ်ႉတေဝႆႈ ၼၼ်ႉ တေႃႇမေႃဝႆႈၼၼ်ႉ။ ၼႆႉၵေႃႈ မေႃဝႆႈဢႃႈ။ မိူဝ်ႈၼႆႉ မႄႈထဝ်ႈၼႃႈၶႃႈ ၵႆႉမႃးလႄႇထႅင်ႈၼႃႈ။ ဢေႃႈၶႃႈ သႃႇထု မႄႈထဝ်ႈဢႃႈ။ ဢေႃႈၶႃႈ။ ဢဝ် ပေႃးမႃးယူႇၼၼ်ႉ ႁိုင်ယဝ်ႉၼေႃႈ။ ႁိုင်ယဝ်ႉ။ မႃးႁဵတ်းၵၢၼ်ယင် ပေႃးႁဵတ်းၵၢၼ်ယင် ၵူႈဝၼ်းၼႆႉ။ ႁဵတ်းၵၢၼ်ၼႆႉ ႁႃၵိၼ်ဢိူဝ်ႈၵွၼ်ႇၼေႃႈ။ ႁႃၵိၼ် ၸႂ်ႈ ၶဝ်ႈ မီးၶဝ်ႈၼေႃႈ မီးသူၼ်ၼေႃႈ။ မီးသူၼ်။ တေႃႇပွၵ်ႈၼႆႉ ၵိူဝ်းယမ်ၼႆႉ မႃးတီႈမိူဝ်ႈလဵၵ်ႉႁႃႉ။ ၵေႃႈ ၼႆႉ မႃးတီႈမိူင်းပၢင်ႇၼႆႉ။ ဢေႃႈ ၵႆႉမႃး မိူဝ်ႈၵႆႈ မိူဝ်ႈၵွၼ်ႇပဵၼ်ပူႇထၢင်ႇႁႃႉ။ ဢေႃႈ။ မိူင်းသႃႇတေႃႇၼႆႉ သႃႇတေႃႇ။ ဢေႃႈ ပူႇယႃႇမီးမႃးၼႆႉ။ ဢေႃႈ မိူဝ်ႈၵွၼ်ႇပဵၼ်ပူႇထၢင်ႇၼေႃႈ။ ဢေႃႈ။ ဢၼ်တႄႉလႄႈ ဢၼ်တႄႉလႄႈ ၸဵမ်ပူႇထၢင်ႇ။ ဢေႃႈ မႃးၶဝ်ႈပႅတ်ႈဢၼ်ၼႆႉ။ လၢႆပီယဝ်ႉ မႃးယူႇၸွမ်း မႃးၶဝ်ႈၼႆႉ။ ဢေႃႈ ၼႆႉ။ ၸိုဝ်ႈ မႃးၼပ်ႉယမ်ၵိူဝ်းယမ်ၼႆႉ လၢႆပီယဝ်ႉ။ ၸဵမ်ၵိူတ်ႇၵေႃႈ ပဵၼ်ၶရိတ်ႉယၢၼ်ႇၼၼ်ႉၼေႃႈ။ ၵိူတ်ႇမႃး ဢေႃႈ တင်းၶိူဝ်းဢႃႈ။ တင်းၶိူဝ်း။ တေမႃးၸဵမ်လဵၵ်ႉမၼ်းၼၼ်ႉၼေႃႈ။ တင်းၶိူဝ်း။ ဢေႃႈ တေပေႃႈမႄႈပုၼ်ႉၵေႃႈၼေႃႈ။ ပေႃႈမႄႈ။ ဢေႃႈ။ တႃႇတေတင်းလႄႈ တီႈၼႆႈၼႆႉ မီးလၢႆပီဢႃႈ ႁဝ်းလႄႈၼေႃႈ။ ႁဝ်းၶဝ်ႈဝတ်ႉတႃႇၼႆႉ မီး ပီ 10 ပၢႆဢႃႈ။ ပီပၢႆ 10 ပၢႆၼႆႉဢႃႈ။ ဢၼ်ၼႆႉၼႆႉ ၼႆႉ 70 ကျော် ယူႇဝႃႈ ဘာသာဝင်ဢႃႈ။ အရင်တုန်းကတော့ နာဆာပဲ။ တယောက် ဢဝ်ပဲဆိုရင် ယူႇတၢင်းပုၼ်ႉ မၼ်းပဵၼ်ႁၢင်ႈလႂ် မႃးယူႇတၢင်းၼႆႉ တၢင်းပုၼ်ႉၵျေႃႇ တၢင်းပုၼ်ႉႁႃၵိၼ်ယၢပ်ႇႁႃႉ ႁဵတ်းႁၢင်ႈလႂ် မႃးယူႇ။ ႁႃၵိၼ်ယၢပ်ႇတႄႉ။ ႁႃၵိၼ်ယၢပ်ႇၼေႃႈ။ တၢင်းၼႆႉ ႁႃၵိၼ်ငၢႆႈၼေႃႈ။ ငၢႆႈ။ ဢေႃႈ။ ၼႆႉလႆႈၵႂႃႇၵိၼ်ယၢပ်ႇၵေႃႈ မႃး ၼၼ်ႉၼႃႇ ႁဝ်းၵႂႃႇမႃးၼႆႉၼႆႉ ၽုၵ်ႇမႃး 4 ပီ 3 ပီၼၼ်ႉၼႃႇ။ မႃး 3 ပီမႃးၵေႃႈ ႁဝ်းၶႄႈၼႃႈၵေႃႈ လူႇသႂ်ႇမဵဝ်းၸႃႉ လူႇသႂ်ႇမဵဝ်းမဵဝ်းၼၼ်ႉၼႃႇ။ တူၵ်းၶႃႈၵေႃႈ ၸဝ်ႈၼႆႉၵေႃႈ ဢဝ်ပႃးလၢႆး လိူဝ်မႆႉ လိူဝ်မႆႉ ၵေႃႈႁႃၵိၼ်ငိုၼ်းၶၢင်ႈၼၼ်ႉၼႃႇ။ ၵေႃႈလႆႈငိုၼ်းၶၢင်ႈၵေႃႈသူင်ႇ သူင်ႇမႄႈ လႄႈၵေႃႈ တင်ႈၼႂ်းယူႇၸမ်ပုင်ႇၵိူဝ် 4 ပီ။ ဢေႃႈ 4 ပီၼေႃႈ။ ႁႄႉသူင်ႇ ႁႄႉၶဝ်ႈ ႁႄႉၼႃး ႁႄႉၼၼ်ႉၼႃႇ မႃးၽိၼၼ်ႉၼႃႇ။ ၵႃႈၼၼ်ႉ ယူႇယူႇဝႆႉ ဢဝ်ၸွမ်းပုင်ႇမၢၼ်ႇၵႂႃႇ။ ပုင်ႇမၢၼ်ႇ။ ဢူဝ်ႇၶေႇ ၸူမ်းၼႃႇ ပေႃႈထဝ်ႈၼႃႇ။ မီးယၢင်ႇႁွင်ႉၵႂႃႇမႃးတွၼ်ႈ ႁဝ်းယူႇၼႂ်းဝဵင်းၵႂႃႇ။ မီးမွၵ်ႈႁိုဝ်ၵေႃႈ ႁဝ်းတေမႃးတွၼ်ႈပေႃႈဢွၵ်ႇၼႃႇ။ ႁဝ်းၵေႃႈမႃးလူဢဝ်ၶႃႈ သႃႇထုၶႃႈ။ သႃႇထု။ ဢဝ်ၶႃႈ ဢဝ်ၶႃႈ ဢဝ်ၶႃႈ။ ဢေႃႈ ထၢမ် ၶႂ်ႈထၢမ် ထၢမ် ထၢမ်။ ဢေႃႈ မႄႈထဝ်ႈ ၼႆႉ ဢီႈၼႆႉ ပဵၼ်ယၢင်ႇၵၼ်ၼႃႇ ဢုၼ်ႇၸၢင်ႇဢွၼ်ႇၼႆႉႁႃႉ။ ဢေႃႈ။ ပဵၼ်ယၢင်ႇၵၼ်ၼႃႇ။ ပဵၼ်လၢၼ်ၶႃႈ ဢေႃႈၼႃႇ။ ပဵၼ်လၢၼ်မႄႈထဝ်ႈၼႆႉၼႃႇ။ ဢေႃႈ ၼင်ႈလႆႈ ၼင်ႈၼိူဝ်ၼႃႇ။ ၼင်ႈလႆႈ ၼင်ႈလႆႈ။ ဢေႃႈ ၼင်ႈလႆႈ ၼင်ႈလႆႈ မႄႈထဝ်ႈ။ ယႂ်ႇလုၵ်ႉ ယႂ်ႇလုၵ်ႉ ယႂ်ႇလုၵ်ႉ။ မႃး ႁဝ်းၼင်ႈႁႂ်ႈၵေႃႉမႄႈထဝ်ႈၵၼ်ၼႄႇ။ သႃႇထု ယူႇလီၵိၼ်ဝၢၼ်။ ဢီႈၵေႃႈ ၼမ်ႉမႆႈလူၵ်ႈဢႃႈ။ ၶႃႈဢဝ်ၼမ်ႉမႆႈၼႆႉထွၵ်ႇဢႃႈ။ ဢိူဝ်ႈ တူၺ်းလူး။ ၶႃႈဢဝ်လွၵ်ႇၵၼ်ၶႃႈ။ တူၺ်း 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 ၼႆႉ တိုၵ်ႉၼၼ်ႉၼႆႉၼႃႇ။ ဢေႃႈ။ ဢေႃႈ မႆႈၼၼ်ႉၼႆႉၼႃႇ။ ဢေႃႈ မႆႈ ၶဝ်လူး။ မႆႈၸဵမ်လူင်းမႃးၸိူင်ႉၼႆၶႃႈ။ ဢေႃႈ။ ပေႃးၵႃႈၼႆႉ ၶႂ်ႈလိုၵ်ႉဢိတ်းၶႃႈယူႇ။ ယႃႈၵေႃႈလူဝ်ႇၶပ်ႉထိုင်မႃးပၼ်။ ၶႃႈၸႃႉ ယႃႈသမ်ႇမႃႉၵေႃႈ သမ်ႇမႃႉဝႃႈပၼ်ဝႆႉၼႃႇ။ ဢေႃႈ။ လႄႈဝႃႈယႃႈၼၼ်ႉ ယႃႈၼၼ်ႉ ၼင်ႈလႆႈၼႃႇ ၵႆၵၼ်။ ယူႇထဝ်ႈလဵဝ်ၼႃႇ။ ဢေႃႈ။ မီးထဝ်ႈလဵဝ်ႁႃႉ ႁိူၼ်းၼႃႇ။ ဢေႃႈ မီးၶႃႈ ႁႃႈၼၢႆးလၢၼ်ၼေႃႈ။ ႁႃႈၼၢႆးလၢၼ်ၼေႃႈ ၼွၼ်းၸၢင်ႈၼႆၵႃႈ။ ဢၼ်မႄႈယိင်းဢွၼ်ႇၵေႃႉၼႃႇ။ ပေႃႈထဝ်ႈၼႃႇ။ မၼ်းၼႃႇ ၼူၼ်ႉတေမိူဝ်ႈႁဝ်းမီးၶူဝ်လမ်မူတ်းလႄႈဢႃႈ။ မႄႈထဝ်ႈမီးလၢႆလုၵ်ႈလၢႆၵေႃႉ။ မီး 11 ဢေႃႈ။ ၵေႃႈလႆႈမူတ်းလႃႇႁႃႉ။ ၵႃႈလႆႈမူတ်းဢႃႈ ႁူႉၶႃႈဢႃႈ။ ဢိူဝ်ႈ။ ၶႂ်ႈလဵင်ႉၶဝ်ၼႆႉ 10 ပၢႆဢႃႈ ၶဝ်ၵႅမ်ႇလဵင်ႉၶႃႈၶိုၼ်းၵေႃႉလဵဝ် ဢၢင်ႈလဵင်ႉလႆႈယူႇၼႆ။ ၶဝ်ဝႃႈၼႃႇ ၶဝ်ဝႃႈ။ မီးၵုၼ်ႁိင်းသွင်ၵေႃႉ။ မီးမိူင်းထႆး။ မီးမိူင်းပၼ်ႇ ဢလူဝ်ႇ ၸွတ်ႇမူတ်းဢႃႈ။ ဢိူဝ်ႈ 10 ပၢႆၼႆႉ။ ဢေႃႈ။ မႃးလဵင်ႉမႄႈၵေႃႉ မီးပႅတ်ႇၵေႃႉ။ မႃးလဵင်ႉမႄႈၵေႃႉလဵဝ်ဢမ်ႇလႆႈ။ ဢေႃႈ။ ႁၢႆမူတ်းဢႃႈၼႆႉ မႃးၸႂ်ႉၵေႃႉဢႃႈ။ မႃး မီးဢၼ်လၢၼ်ၼႆႉၵေႃႈၼႆႉ။ လၢၼ်ၼႆႉမႃး လုၵ်ႈတႄႉမႃး။ ဢေႃႈ ဝႃႈတေမႃးဝႃႈၼႆ။ တေမႃးမႃး။ တေမႃး မႃးပႆႇမီးငိုၼ်းဝႃႈ။ ဢၼ်တီႈလႂ်လႃႇ ပႆႇမီးငိုၼ်းၼႆႉ မိူင်းထႆးၼႃႇ။ မိူင်းထႆးဢႃႈ။ ဢေႃႈ မိူင်းထႆးယူႇလၢႆၵေႃႉမႄႈထဝ်ႈ။ မီးသွင်ၵေႃႉ မီးၵႃႈတူၼ်ႈၵႃႈၽွင်ႈၼႆႉၵေႃႉ။ သၢဝ်ႁဝ်းၵၢၼ်ႁိုဝ်လႃႇ။ ၶႃႈဢမ်ႇပေႃးတွင်းဢဝ်လႃႈ။ ႁဝ်းယူႇပုၼ်ႉႁိုင်ဢဝ်ၵႃႈ။ ဢေႃႈ ႁဝ်းႁဵတ်း မီးလွၼ်ႉမႃးၵေႃႉၼႆႉ။ ဢဝ်လၢၼ်မႃးပၼ်ပႃးႁႄႉ။ ဢေႃႈ တူဝ်ႁွမ်ႁဵတ်းၵၢၼ်မိူင်းထႆးႁႃႉ မႃးၸႂ်ႉမႄႈထဝ်ႈ။ ဢၢင်ႈမႃးဝႃႈ ႁဝ်းဝႃႈ မီးငိုၼ်းဢဝ်ဝႃႈ ပႆႇမႃးဝႃႈ။ ႁဝ်းမႃးလၢႆပီယဝ်ႉလႃႇ။ ၵႂႃႇလၢႆပီယဝ်ႉ ဢမ်ႇႁူႉဢႃႈ ၶႃႈဢမ်ႇတွင်းဢႃႈ။ ဢိူဝ်ႈ ၵႂႃႇတီႈၵႂႃႇဝႃႈလူး။ ပဵၼ်မႄႈပဵၼ်ၸိူင်ႉၼႆ တေႃႇႁဝ်းႁူႉၼႄႇ မႄႈၶႃပဵၼ်ၼႆၼႄႇ။ ဢမ်ႇႁူႉၶႃႈ။ ဢိူဝ်ႈ ၶႃႈမႃးလုၵ်ႈၵၼ်ၼႆၼႆၵေႃႈ မႄႈထဝ်ႈၸိုဝ်ႈဝႃႈႁိုဝ်။ မႄႈထဝ်ႈလႅင်ဢႃႈ။ ဢသၢၵ်ႈၵေႃႈဢမ်ႇတွင်းဢႃႈၼႄႇ။ ဢသၢၵ်ႈၼႆႉ ႁဝ်းဝႃႈ 68 ႁဝ်းဝႃႈၼႆ။ ဢေႃႈ ဢိူဝ်ႈ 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 လုၵ်ႈယႂ်ႇသုတ်းၼႆႉ ဢသၢၵ်ႈၵၼ်ႁိုဝ်။ ၵေႃႉယႂ်ႇၼႃႇ။ ဢီႇပၢင်ၼႆႉၶႃႈ ဢမ်ႇတွင်းဢႃႈၼႃႇ။ ၶွင်မီးဝႆႉ။ မႄႈထဝ်ႈတွင်းလုၵ်ႈမႄႈထဝ်ႈမူတ်းႁႃႉ ဢၼ်ပႅတ်ႇၵေႃႉတိုၵ်ႉမီးၼႆႉ။ တွင်းဢေႃႈ။ မီးဢႃႈ ၵေႃႉလဵၵ်ႉ ၵေႃႉယႂ်ႇဝႃႈႁိုဝ်။ ၵေႃႉယႂ်ႇၼႆႉ ပဵၼ်ဢၢႆႈပၢင်ၼႆႉ။ ႁွင်ႉမႃးထႅင်ႈလူး ၼပ်ႉၼႄၶႃႈလူး။ ဢၢႆႈတႃႉၼႆႉ မီးၵႃႈတီႈတူၼ်ႈၵႃႈပူင်း။ ဢေႃႈ ထုင်ႉၶဝ်ႈပူင်း။ ဢေႃႈ။ ႁမ်ႉၽႂ်ထႅင်ႈ။ ဢိူဝ်ႈ ႁမ်ႉၼၢင်းတႅင်ႇ ၵႃႈတီႈမိူင်းပၼ်ႇၼႆႉ။ ဢေႃႈ ႁမ်ႉၽႂ်ထႅင်ႈ။ ၼၢင်းၼူႉ မီးၼႂ်းတပ်ႉ။ ဝႃႈလိင်ႇ ၸၼ်ႉ ပၼ်ႇတီႇၼႆႉ မီးၵုၼ်ႁိင်း။ မႂ်ႇဢၼ်ဝႃႈ ပဵၼ်ၼွင်ႉပၢႆၶဝ် ႁမ်ႉမီးႁွင်ႈလိုၵ်ႉၶဝ်။ မိူဝ်ႈဝၼ်းၼၼ်ႉတႄႉ ၵႂႃႇသွၼ် လွၼ်ႉၵျွင်း ၵႂႃႇသွၼ်လိၵ်ႈတႆး။ ၵေႃႈမႆႈလႆႈမႃး မီးၵုၼ်ႁိင်းၶိုၼ်းၼေႃႈ။ ဝႃႈတေမႃးႁႂ်ႈဝႃႈ ပိူၼ်ႈပႆႇပၼ်မႃးဝႃႈ သမ်ႉဝႃႈ။ ႁမ်ႉမီးၽႂ်ထႅင်ႈ။ မီးၸၢၵ်ႈၼႆႉၵေႃႈႁႂ်ႈ တွင်းၸႂ်လဵင်ႉဢႃႈ မႄႈထဝ်ႈ ပေႃးလုၵ်ႈမႃးၸႂ်ၼႃႇ။ ၸႂ်လဵင်ႉ လဵင်ႉယူႇၶႃႈ။ ၶႃႈဝႃႈ ဢဝ်ၵုသူဝ်ႇဝႃႈ ၶႃႈဝႃႈၼႃႇ။ မၼ်းၸၢင်ႈဝႃႈၼေႃႈ။ လဵင်ႉၶဝ်ယႂ်ႇဢဝ်ၼႃႇ။ မႃးၸူးၵေႃႈ ႁဝ်းၶီၸႂ်ဢႃႈ။ မီးၸၢင်ႈမီးၵၢၼ်ၼႃႇ ဢမ်ႇတၢင်ႇလူဝ်ႇႁႅင်းဢႃႈ မၼ်းၼႃႇ။ ဢေႃႈ ၵူႈပွၵ်ႈလႄႈ ၶႃႈႁဵတ်းလႆႈ တေႃႈလဵဝ် ၶႃႈဢမ်ႇႁဵတ်းလႆႈ။ ပီၵၢႆမႃးၼႆႉ ၶႃႈဢမ်ႇႁဵတ်းႁၢင်ႈလႆႈဢႃႈၼႃႇ။ ဢိူဝ်ႈ မၼ်းတၢၼ်ႇလီသူင်ႇယင်းမႃးၸွႆႈမႄႈထဝ်ႈၽွင်ႈၵေႃႈ လုၵ်ႈမီးပႅတ်ႇၵေႃႉ မႄႈထဝ်ႈ ပေႃးဝႃႈတႄႉၼႃႇ။ ဢေႃႈ ၵႆႈၵူၼ်းၼႆႉလႄႈ ၶဝ်မီးၼႃႇ။ ပီၵၢႆလႆႈသူင်ႇမႃး ပီၼႆႉလႆႈပႆႇသူင်ႇမႃးတင်းလၢႆ။ ဢၼ်မိူင်းထႆးၼႆႉ သူင်ႇမႃးပေႃးဢႃႈ။ သူင်ႇမႃးငိုၼ်းၼၼ်ႉ ၼၼ်ႉၼၼ်ႉ ဢိတ်းဢိတ်းဢွတ်းဢွတ်းၼၼ်ႉ။ ဝႃႈတေဢွၵ်ႇမႃးဝႃႈ ႁႅၼ်းၶူဝ်းၵွင်ဝႆႉဝႃႈ။ ၵေႃႈမႆႈပိူၼ်ႈႁမ်ႉဝႃႈ ဢမ်ႇပၼ်မႃးၼႆ ႁမ်ႉၵႂႃႇယူႇၶိုၼ်းႁွင်ႈၼႆဝႃႈ။ တေလႆႈပိူၼ်ႈပၼ်မႃး။ ဢေႃႈ ၵေႃႈမႆႈႁမ်ႉဝႃႈ ပႆႇမီးငိုၼ်းဝႃႈ ၵေႃႈမႆႈ။ တေဢဝ်ၶူဝ်းမႃးၵေႃႈ ဢမ်ႇၸၢင်ႈဢဝ်မႃးဝႃႈ။ ပိူၼ်ႈၵေႃႈ ဢမ်ႇပႆႇပၼ်ဢွၵ်ႇမႃးၼႆ။ ဝၼ်းထီႉ 6 ၼႆႉႁႃႉ ပိူၼ်ႈတေပွႆႇမႃးၼႆႉ တေမႃးဝႃႈ။ လိူၼ်ၼႃႈၼႆႉ။ ဢေႃႈ။ ယွၼ်းသူးႁႂ်ႈႁဝ်းမႃးၸႂ်ႉမႄႈထဝ်ႈဝႆးဝႆးလႃႈ။ ဢေႃႈ။ ၼႃႈ မႄႈထဝ်ႈၼႃႈ။ ႁၼ်မႄႈထဝ်ႈဢလီဢီးလူငဝ်ၼႃႈ ယူႇႁိူၼ်းၼႆႉၵေႃႉလဵဝ်။ ၵူႈပွၵ်ႈလႄႈ ၶႃႈႁဵတ်းၵၢၼ်ၼၼ်ႉလႆႈ ဝႃႈပီၼႆႉ ၶႃႈဢမ်ႇႁဵတ်းလႆႈဢိတ်းဢႃႈ။ ၵႃႈတီႈၵႃႈၽဵဝ်ႈၵေႃႈ ဢမ်ႇပဵၼ်ဢႃႈ။ ၶိုၼ်ႈလူင်းလူင်းၵေႃႈ ပေႃးယႃႇဝႃႈ လူဝ်ႇၵႂႃႇယႃႇၵေႃႈ ၶႃႈဢမ်ႇပဵၼ်ဢႃႈ။ ဢိူဝ်ႈ လီမီးလၢၼ်ၸၢင်ႉဢႃႈ မႃးလုမ်းလႃးမိူဝ်းတူၺ်းၼႆ။ မီးမုၼ်ၸၢင်ႉဢႃႈ ၵႆႉမႃးလႄႇ။ ၶႂ်ႈမိူဝ်းမႄႈထဝ်ႈၶႃႈ ၶႂ်ႈမႃးလႄႇမႄႈထဝ်ႈၼႃႈ။ ယူႇၼႂ်းဝဵင်းဢႃႈ မႄႈထဝ်ႈ။ ဢေႃႈ။ တၼ်းၶႃႈ ၶႂ်ႈမႃးလႄႇမႄႈထဝ်ႈတၢင်းၼႃႈ။ ဢေႃႈ ဢေႃႈၶႃႈ။ ဢေႃႈၶႃႈ သႃႇထုၼႃႈ မႄႈထဝ်ႈၼႃႈ။ ဢေႃႈ ယူႇလီၵိၼ်ဝၢၼ်ၶႃႈ။ မီးယၢင်ႇၵေႃႈ လႄႈ မႄႈၸိုဝ်ႈဝႃႈၼေႃႈ။ လႃႉယဵၼ်။ လႃႉယဵၼ် ဢဝ်မႃးပွႆႇယူႇၸွမ်းမႄႈထဝ်ႈ လၢႆပီယဝ်ႉလႃႇ။ တႄႉမႃးလႆႈမိူဝ်ႈ 4 လိူၼ်ၼၼ်ႉၼႆႉၼႃႇ။ မႃးလႆႈမိူဝ်ႈ 4 လိူၼ်။ ဢေႃႈ တေလႆႈလၢႆၶူပ်ႇဢႃႈ။ လၢႆပီယဝ်ႉ။ ဢေႃႈ။ တွင်ႈၸႂ်ထိုင်မႄႈၵွၼ်ႇၼႄႇ။ ဢမ်ႇၸႂ်ထိုင်ဢႃႈ။ မႄႈတွင်ႈသိုပ်ႇၽူင်းမႃးႁၢႆပွၵ်ႈ ဢမ်ႇသိုပ်ႇပွၵ်ႈ။ ပွႆႇယူႇၸွမ်းမႄႈထဝ်ႈႁႂ်ႈၼႄၼေႃႈ။ ႁႂ်ႈမိုတ်ႈမႄႈထဝ်ႈပႅတ်ႈထႅဝ်ယူႇ။ ဢမ်ႇၶႂ်ႈၸႂ်မႄႈၼႄႇ ဢမ်ႇၶႂ်ႈၵႂႃႇ။ ဢမ်ႇထၢမ်ႁၢႆပွၵ်ႈၼႆႉ။ မႄႈဢမ်ႇဢဝ်သူင်ႇၶူဝ်းမႃးတွၼ်ႈၽွင်ႈၼႄႇ။ ဢမ်ႇသူင်ႇၼေႃႈ။ လူဝ်ႇယူႇတၢၼ်းလႂ်လႃႇ ပီၼႆႉ။ တၢၼ်းသီႇ တၢၼ်းသီႇ။ ၸိုဝ်ႈဝႃႈၵေႃႈ မွၼ်းၸိင်ႇ။ မွၼ်းၸိင်ႇ။ လၢႆၶူပ်ႇၵေႃႈ မႄႈထဝ်ႈ 9 ၶူပ်ႇ။ 10 ပီယဝ်ႉၼေႃႈ။ ႁဵၼ်းၶႅၼ်ႇၶႅၼ်ႇၼႃႇ ၵႄႈၶဝ်ႈမုၼ်းမႃးတွၼ်ႈၼႃႇ ၼွင်ႉၼႃႇ။ မိူဝ်းၼႃႇ ပေႃးၸႂ်ထိုင်မႄႈၵေႃႈ လၢတ်ႈလႆႈၼႄႇ လၢတ်ႈလႆႈၼႄႇ။ ပေႃးဝႃႈ မႄႈမႃးႁႃလုၵ်ႈၽွင်ႈၼႆ ဢမ်ႇဝႃႈလႃႇ။ ဢမ်ႇဝႃႈ။ ဢမ်ႇဝႃႈၼေႃႈ။ မိုတ်ႈၵၼ်တင်းမႄႈၼႆႉ မိုတ်ႈဢဝ်ႁႃႉ။ ၸလမ်ႇၵႂႃႇယဝ်ႉ လွၼ်ႇမူတ်း ၸလမ်ႇၵႂႃႇယဝ်ႉ မႄႈထဝ်ႈ။ ဢမ်ႇၸႂ်လဵၵ်ႉၶႃႈ မႄႈဢမ်ႇမႃးလႄႇၼႄႇ ဢမ်ႇၸႂ်လဵၵ်ႉၼေႃႈ။ ၵႄႈလူး ၵႅၼ်ႇၶႅင်ၵႄႈလႃႇ ၸႂ်ၵႅၼ်ႇၶႅင်ၵႄႈလႃႇ။ မိူဝ်းၼႃႈ ငႆႈမႃးလႄႇၼႃႈ။ မႂ်ႇသုင်ၶႃႈ မေႃဝႆႈယဝ်ႉ မေႃဝႆႈဢႃႈ။ မႂ်ႇသုင်ၶႃႈ ဢေႃႈၶႃႈ မိူဝ်းၼႃႈ ဢေႃႈၶႃႈ။ မႃးၵိၼ် ႁဝ်းၶႂ်ႈၵိၼ်ၵေႃႈ မႃးၵိၼ် ၵိၼ်ၽၵ်းဢႃႈ။ ၸႂ်ႈ။ မႅင်းၸႄႈဢႃႈ။ မႅင်းၸႄႈၵပ်းၶဝ်ႈ။ ၼၼ်ႉ ၼမ်ႉၽၵ်းဢႃႈ။ ဢီႈသင်ဢႃႈ။ သူမ်ႈၶွၼ်။ သူမ်ႈၶွၼ် သႂ်ႇယင်းဢႃႈ။ သႂ်ႇယင်း။ သႂ်ႇသင်ၼေႃႈ။ လႅပ်ႈဝၢၼ်ဢႃႈၼေႃႈ။ ၼႆႉ မႅင်းယဵပ်ႇမူၼႃႇ။ မီးလၢႆတူဝ်ဢႃႈ မူ။ သၢမ်တူဝ်။ ဢလူဝ်း ၶီႈၶႃလႄႈ ၵျၢမ်းဢဝ်။ ယူႇလၢႆၵေႃႉ ပေႃႈထဝ်ႈ။ သၢမ်ၵေႃႉဝႆႉ။ သၢမ်ၵေႃႉ။ မီးလၢၼ်ၼႃႇ လုၵ်ႈဢႃႈ။ လုၵ်ႈ။ လုၵ်ႈ။ လုၵ်ႈလၢႆၵေႃႉ။ သီႇတဵင်ႈၵပ်း မႃးယူႇၸေႃးတႄႉ မီးၵေႃႉၵူၺ်းၼႃႇ။ မီးၵေႃႉၵူၺ်းၼေႃႈ။ ၵႂႃႇမိူင်းထႆးသေ။ ၵႂႃႇမိူင်းထႆးဢႃႈ။ ၵႂႃႇမိူင်းထႆး ယႂ်ႇၼႆႉ ဢသၢၵ်ႈႁဝ်းၵႃႈၼိူဝ် ၸႃႉၵႂႃႇမိူင်းထႆးၼၼ်ႉ။ ဢဝ်မေးသေ။ ဢဝ်မေးသေ။ မႃးၸႂ်ႉၶိုၼ်းၼႄႇ။ မႃးႁႃႉ။ လၢႆပီလႃႇမႃး။ ၵေႃႈပေႃးလႆႈ ၵႂႃႇ 10 ပီယဝ်ႉ။ ၵပ်းသိုပ်ႇမႃး။ ၵပ်းသိုပ်ႇမႃး။ ပၼ်ငိုၼ်းမႃးၼႄႇ။ ပၼ်မႃးဢီႈဢေႃႈ။ ပေႃႈထဝ်ႈႁဵတ်းၵၢၼ်ၵိၼ်ယင်းဢႃႈ။ ၵေႃႈႁဵတ်း သူၶဝ်ႈႁဵတ်း သူမၢၵ်ႇၽိတ်ႉႁဵတ်းၼၼ်ႉၵေႃႈ သူၶဝ်ႈၶႄႇ။ ဢူဝ်ႈ မၼ်းၼႆႉ ၺႃးၽၵ်းဝၢၼ်ၼေႃႈၼႃႇ။ မႅင်းၸႄႈ ႁႃၵူၺ်းၼႆႉၼႃႇ။ ၸဝ်ႈ ၵိၼ်တူၺ်းလႄႈ။ ဢေႃႈလႄႈႁႃႉ။ သႃႇထု။ ၽၵ်းၼမ်ႉၼႃႇ မီးၼၼ်ႉၼႄႇၼေႃႈ။ ၵႄႈဝႃႈထႃႈ ပေႃႈထဝ်ႈတၼ်းၼႃႇ သမ်ႉလၢႆးၵႃႈလႂ်ၼႃႇ။ မိူဝ်ႈၵူႈပွၵ်ႈ။ ဢေႃႈ မိူဝ်ႈၵူႈပွၵ်ႈၼေႃႈ။ ၵူႈပွၵ်ႈ။ ပေႃႈထဝ်ႈပဵၼ်ၶိူဝ်းတႆးဢႃႈ ပဵၼ်ၶိူဝ်းဢႃးႁူႇဢႃႈ။ လႃးႁူႇ။ လႃးႁူႇၼေႃႈ။ ဢေႃႈ ၵႄႈ မႄႈထဝ်ႈၼႆႉၼၼ်ႉ ပဵၼ်မႄႈထဝ်ႈၼၼ်ႉ။ ဢေႃႈ ပေႃႈထဝ်ႈသၢၵ်ႈၵႃႈၼိူဝ်ပီၼႃႇ။ မႃးၵမ်းတေႃႇ တေႃႇၼေႃႈ။ လႅပ်ႈဝၢၼ်ၼႃႇၶႃႈ ဢိုၼ်ၼမ်ႉလၢႆးၸွမ်းမူတ်းထဝ်ႈ။ ၶႃႈ ၵႆႉမႃးလႄႇ ပေႃႈထဝ်ႈ တၢင်းၼႃႈ။ ဢေႃႈ သႃႇထု သႃႇထုၶႃႈ ပေႃႈထဝ်ႈ။ ဢေႃႈၶႃႈ လီယင်ႇၵႄႈ မႃးတွၼ်ႈၼႃႈ။ မိူဝ်းလႄႇတူၺ်းႁိူၼ်း ပေႃႈထဝ်ႈ မႄႈထဝ်ႈဢိတ်း ထၢႆႇတူၺ်းဢိတ်း။ ယူႇလီယူႇၼႃႇ။ ယူႇလီယူႇ။ ဢေႃႈ မေႃလၢတ်ႈၵႂၢမ်းမႃးၼႆႉ ဢီႈ ပီႈလႂ်ၼႆႉ ပေႃးလၢတ်ႈၵႂၢမ်းမႃး။ မေႃႁူႉဢီႈ။ ႁူႉဢီႈၼေႃႈ။ ဢေႃႈ မေႃလၢတ်ႈဢီႈ။ ႁူၼူၵ်ႇ။ ဢေႃႈ ႁူဢမ်ႇပေႃးလီ။ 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 ႁူၼူၵ်ႇ။ ဢလူဝ်း ၵပ်းမၢၵ်ႇမူင်ႈဢႄႇ။ ယၢပ်ႇဝၢၼ်တႄႉ ပေႃႈထဝ်ႈဝႃႈ။ ၶဝ်ၶႂ်ႈၶႅင်မဵတ်းဢိတ်းၼႃႇၼႃႇ။ ႁဝ်းၵႄႈဢဝ်ၶဝ်ႈၸႃႉလီမႃးလူႇပေႃႈထဝ်ႈၵႃႈ။ ဢေႃႈ ၶဝ်ႈႁွမ်လႃႈၼႆႉ ၶိုၵ်ႉၼႃႇပေႃႈထဝ်ႈဢိူဝ်ႈ။ ဢေႃႈ ၵႄႈမႃးလူႇၼႃႇ။ ဢေႃႈ မိူဝ်းပေႃႈထဝ်ႈၼႃႇ။ ဢေႃႈ ဢေႃႈ ယူႇလီၵိၼ်ဝၢၼ်။ ဢေႃႈ ဢေႃႈၶႃႈ။ ႁဝ်းယူႇၼႂ်းဝဵင်းဢေႃႈ ပေႃႈထဝ်ႈ။ ဢေႃႈ ႁဝ်းယူႇဝဵင်း ၼႂ်းဝဵင်းၵူၺ်းၼေႃႈ။ ဢူဝ်ႇၶေႇ။ ၵႂၢင်ႈလႆႈထႅင်ႈ ႁၢမ်းလူဝ်ႇထၢမ်။ ၼႃႇ ၵေႃႈ ၼႃႇ ဦးဇင်းတို့ ဒါမျိုးတွေ တစ်မျိုး တစ်ခုခု အမှတ်တရလေး ဖြစ်စေအောင် တင်ပါဗျာ။ မိုးမေတ္တာရဲ့ ဖောင်ဒေးရှင်းအနေနဲ့ ဟို တင်ပါဗျာ။ အလှူဒါနလေး ဘာလေး ဟို လာဆွမ်းကျွေးမှာပေါ့နော်။ တင်ပါဗျာ။ အဲ့နေ့ခါကျရင် ဘယ်မှ မသွားနဲ့ပေါ့နော်။ တင်ပါ။ အဲ့ဒီနေ့ဆိုတော့ အဲ့တော့ရဲ့ ကျွန်မ တူတာခါမှာပဲ ပြောပြပေးလိုက်မယ်လေ။ တင်ပါ။ တင်ပါ။ တက္ကသိုလ် အဆင်မပြေတဲ့ဟာတွေလေ။ တင်ပါ။ အေး တူတယ် မရှိဘူး။ တူတယ် လိုလား။ လိုတော့ လိုတာပေါ့ဗျာ။ အေး တူတယ်နော်။ တင်ပါ။ အခုက ဘုရင်ဒီ ခုစနေ ပြင်နေဟမ်။ လိုက်ပါ မလို့ဘူးလေ။ အော် ဟုတ်တယ်။ အော် ဟိုဘက်တည်း ဟိုဘက် ခပ်ဖွင့် ခုဒုက္ခနော်။ ဟိုဘက်တည်းလည်း လိုတယ်။ ဢေႃႈ ၸႂ်ႈၵၼ်ၵေႃႈ မီးပၼ်ႁႃ။ လဵၵ်ႉၽိူၵ်ႇဢၼ်ပေႃးတၢႆမၼ်း ၶဝ်ဝႃႈ လူဝ်ႇဢၼ်ၸိူင်ႉၼႆ ၵမ်ႈၼမ်ၼႆႉၼႃႇ။ လဵၵ်ႉၽိူၵ်ႇဝႃႈ လွင်ႈသူး သူးဝႃႈ ဢင်ႇၵိတ်ႉတွေ ဝတ်စရာတွေ ပသူးတွေ အဆင်ပြေလား။ ပြေတော့ ပြေပါကော။ အကောင်းဆုံး ရှိတယ်။ သိုၵ်းၶူဝ်းတႄႉ တဵမ်ပေႃးမီး။ သိုၵ်းၶူဝ်းတႄႉ ပေႃးမီး။ မၼ်းၵေႃႈ ပေႃးၼႃႇ ၶႃႈလူႇပၼ်ႁဝ်း ပေႃးၵေႃႈၼႃႇ။ ပေႃးၶိုၼ်းၼႆ ႁဝ်းမႃးလူႇပၼ်လႆႈၵေႃႈ။ ၶိုၼ်းၼႆၵေႃႈ လဵၵ်ႉၽိူၵ်ႇ ထၢမ်မၼ်းၼႃႇ။ သိုၵ်းၶူဝ်းဢၼ်ၼၼ်ႉလႆႈၵေႃႈ။ ၼၼ်ႉလႄႈၼႃႇ။ မီးလၢႆၵေႃႉၼႃႇ။ ပဵၼ်ၼႆဢဝ်သေတော့ အကုန်လုံး။ မိသားစု ငါးယောက်။ မီးႁႃႈၵေႃႉၼေႃႈ။ ဢေႃႈ မီးႁႃႈၵေႃႉ ၶဝ်မီးၵႃႈႁိူၼ်းၼႆႉဢေႃႈ။ ဢေႃႈ မီးတင်းၵႃႈယဝ်ႉ။ တႅမ်ႈမႃး ႁႃႈၵေႃႉ။ တႅမ်ႈမႃးၼေႃႈ။ တႅမ်ႈမႃး။ ဢဝ်ၼေႃႈ တႅမ်ႈမႃးၼေႃႈ ၵႃႈၼႆႉၼေႃႈ။ ဢၼ်ၼႆႉ တႅမ်ႈမႃးဝႆႉလင်။ သုမ်း ဢေႃႈၶႃႈ။ ႁွင်ႉပႆ ဢေႃႈ မွၵ်ႈ 7 ပီပႃႇ ၶူး။ လႆႈမွၵ်ႈလၢႆၽႅၼ်ႇၼႃႇ လဵၵ်ႉၽိူၵ်ႇ။ ဢေႃႈ ဝႃႈပဵၼ်ၼႂ်းၶျၢတ်ႉဢဝ်ၵူၼ်းၼၼ်ႉ မၼ်းတေၶျၢတ်ႉပႆ။ 15 ပီ ၵေႃႈလဝ်ႈသီႇ 15 ပီ 15 ပီ 15 ပီ။ မွၵ်ႈ 20 ဢႃႈ။ 20 ၽႅၼ်ႇ။ 25 မွၵ်ႈၼၼ်ႉၼႃႇ။ 25 ၽႅၼ်ႇၼေႃႈ။ 25 ပီၼႆႉ 25 ၽႅၼ်ႇၼႆႉ။ 7 ပီဝႃႈ။ ပေႃးယဝ်ႉ ဢၼ်ပဵၼ်ၼႂ်းၵၢင် ဢၼ်ပဵၼ် ဢၼ်ရမ်းၼၼ်ႉၼႆႉ ဢၼ်ပဵၼ်လဵၵ်း ဢၼ်ပဵၼ်လဵၵ်းသႂ်မႃးၼၼ်ႉ မၼ်းႁွင်ႉၼၼ်ႉ။ ဢၼ်ၼၼ်ႉ ဢၼ်ၽႅၼ်ႇၼႆႉၵေႃႈလႄႈ ၵေႃႈၼၼ်ႉၵေႃႈ။ ႁဝ်းသိုဝ်ႉမႃး ပေႃးႁႂ်ႈမုင်းၵူၺ်း။ ၶဝ်လႆႈမုင်းၵူၺ်းဢႃႈ။ ဢၼ်ၼၼ်ႉၵေႃႈ ဢဝ်ႁႂ်ႈၺႃးပေႃးၼႃႇ။ ဢေႃႈ ဢဝ်လဵဝ်။ ၺႃးပေႃးၵူၺ်းဢႃႈ။ ၼၼ်ႉၼႃႇ ၵူႈမူႇၼေႃႈ။ ဝႃႈလႄႈ ဝူၺ်ႇပီႈၼွင်ႉ လႃႈလူႇပႅတ်ႈမႄႈလႄႈ ႁႃႉ။ ဢူဝ်ႇၶေႇ လႆႈႁႃႉ မႄႈၼၢင်း ၼႃႇ။ ၽြႃးၵေႃႈမီး မီးဢႃႈ မီးဢႃႈ ၼင်ႇမီးသူ သီႇလႄႈ သီႇ ဢေႃႈ မီး သီႇ မီးဢႃႈ။ ဢူဝ်ႇၶေႇ။ မီးလၢႆပေႇၼႆႉ ၶဝ်သွင်ႁွင်ႈၼေႃႈ မီးဢႃႈၸဝ်ႈ။ ႁွင်ႈလဵဝ်ယူႇၼႃႇ လၢႆႁွင်ႈၼႃႇ။ 5 ပီသူတော့ ဟုတ်တယ်။ ဢေႃႈ 7 ပီလောက်ဆို ကိုက်တယ်လေ။ ပေႃး 7 ပီ မၼ်းမႅၼ်ႈယဝ်ႉၼႃႇ တင်ႈၶိုၼ်ႈ တင်ႈ 7 ပီလောက်ဆို ကိုက်တယ်လေ။ ယႃႇ လႆႈ 7 ပီၼေႃႈ။ ဢေႃႈ 7 ပီ။ တႃႇလၢႆၽႅၼ်ႇၼၼ်ႉ 7 ပီ။ တႃႇလၢႆၽႅၼ်ႇ 20 25။ တီႈၵႃႈၼႆႉၼေႃႈ။ ဢေႃႈ ၸႂ်ႈတီႈၵႃႈၼႆႉၶႃႈ။ ပဵၼ်ၶိူဝ်းယင် လႃးႁူႇဢႃႈ။ ၶိူဝ်းလႃးႁူႇၶႃႈ။ ဢေႃႈ မီးလၢႆယူႇလၢႆၵေႃႉၼႂ်းႁိူၼ်းၼႆႉ။ ၵေႃႈမီးႁူၵ်းၵေႃႉၶႃႈ။ ႁူၵ်းၵေႃႉၼေႃႈ။ လွၼ်ႉလၢႆၵေႃႉ။ လွၼ်ႉသၢမ် လွၼ်ႉဢွၼ်ႇၼၼ်ႉၼႃႇ။ ဢေႃႈ လိူဝ်ပဵၼ်ၵူၼ်းလူင်လႃႈ။ ဢေႃႈ ယူႇႁူၵ်းၵေႃႉၼေႃႈ။ ဢေႃႈ။ ၵေႃႈႁပ်ႉၵိၼ်ၸၢင်ႈပိူၼ်ႈႁႃႉၼႃႇ။ လႆႈၵိၼ်ၸၢင်ႈ။ မီးၵေႃႈ ၶဝ်ႈလႆႈ ဢမ်ႇလႆႈၸိုဝ်ႉ မီးယူႇဢေႃႈ။ ၶဝ်ႈလႆႈမီးယူႇၼေႃႈ။ ဢေႃႈ ၶဝ်ႈလႆႈမီး ပေႃးၵိၼ်။ ၽုၵ်ႇၶဝ်ႈယဝ်ႉ ၶဝ်ႈႁွမ်လႃး ၶဝ်ႈႁွမ်ၸဝ်ႉ ၶဝ်ႈယင်။ ၶဝ်ႈၸဝ်ႈဢေႃႈ ၶဝ်ႈၸဝ်ႈလိူင်ၶႃႈ။ ဢေႃႈ ဢေႃႈ ဢေႃႈ။ ၶဝ်ႈၸဝ်ႈလိူင်။ မီးပီႈၼွင်ႉလၢႆၵေႃႉဢႃႈ။ ပီႈၼွင်ႉၶဝ်ၵေႃႈ မီးမိူင်းထႆးသေ မႃးၶိုၼ်းၼႄႇ။ မႃးၶိုၼ်း။ မီးလၢႆၵေႃႉၵေႃႈ ယူႇမိူင်းထႆး။ မီး 11 ၵေႃႉၵေႃႈ။ မႃးၸႂ်ႉၶိုၼ်းဝႃႈ။ ဢေႃႈ မႃးၸႂ်ႉၶိုၼ်းၼႆႉ ပေႃးလႆႈဢဝ် ၶႂ်ႈလႆႈဢဝ် 20 ပီၼေႃႈ။ ဢူဝ်း ၵႂႃႇႁိုင်ၼႃႇၼေႃႈ။ ဢေႃႈ ၵႂႃႇႁိုင်ၼႃႇ။ ပေႃႈတႄႉ မီးဢဝ် မႄႈတႄႉ ပွၵ်ႈၸိုဝ်ႈဝႃႈႁိုဝ်။ ၸႃႇပူႇဢႃႈ။ ၸႃႇပူႇ။ ဢေႃႈ ဢသၢၵ်ႈၵၼ်ၼေႃႈ ပီၼႆႉ ဢမ်ႇတွင်း။ ၶႃႈဢမ်ႇတွင်းၶႃႈ။ ႁဝ်းယုင်ႈလႆႈဢႃႈ ပီႈၼွင်ႉတၵႃႇ။ မိူင်းထႆးပုၼ်ႉၼႃႇ ၵႃႈလႂ်ႁူႉ ၶႃႈၵေႃႈဢမ်ႇႁူႉ။ ၵေႃႈယူႇႁိုင်ၼႃႇ 20 ပီပၢႆဢႃႈ။ ဢေႃႈ မႃးၶိုၼ်းၼႆႉပေႃႈ။ မႃးၶိုၼ်းၼႆႉပေႃႈ။ ဢေႃႈ လႆႈၵပ်းသိုပ်ႇၵၼ်ယူႇၼႃႇ။ လႆႈၵပ်းသိုပ်ႇၵၼ်။ ဢေႃႈ ပဵၼ်ပီႈဢၢႆႈၼႆႉ ပီႈၼၢင်း။ ပီႈဢၢႆႈ မီးပီႈဢၢႆႈလၢႆလၢႆဢႃႈ။ ပီႈဢၢႆႈလၢႆၼေႃႈ။ ဢေႃႈ ၵေႃႈတေၼႃႈႁိူၼ်းတၢင်းပုၼ်ႉ ယူႇတၢင်းပုၼ်ႉၼႆႉယဝ်ႉ။ ဢေႃႈ ဢေႃႈ ယူႇတၢင်းပုၼ်ႉ။ ၽၢတ်ႇၵၼ်ႁိုင်ၼႃႇ 20 ပီယဝ်ႉၼေႃႈ။ ဢေႃႈ။ 20 ပီပၢႆယဝ်ႉ။ ၸွင်ႇၵႆႉမႃးလႄႇ ပေႃႈထဝ်ႈၼၢင်းၼႃႇ။ ဢေႃႈ ဢေႃႈ ဢေႃႈၶႃႈ သႃႇထုၶႃႈ ယူႇလီၵိၼ်ဝၢၼ်။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ပေႃႈထဝ်ႈ မီးၶဵင်ႇၽြႃးၼေႃႈ။ ဢေႃႈ ၽြႃး မီး မီးၼေႃႈ။ ဢေႃႈ ပေႃႈမႄႈႁဝ်းၵေႃႈ ယၢမ်းဝႆႉ ယၢမ်းဝႆႉၼေႃႈ။ ဢေႃႈ ပၢၼ်လုၵ်ႈပၢၼ်လၢင်းၵေႃႈ မီးၼေႃႈ။ ဢေႃႈ ဢေႃႈ ပၢၼ်လၢင်းၵေႃႈမီး။ ႁမ်ႉ ၵိူဝ်းယမ်ယင်ႁႅဝ်လႃႇ ၽီယႃႉယင်ဢႃႈ။ ဢေႃႈ ဝၢင်းၵေႃႈ ဝၢင်းၵေႃႈ ပဵၼ်ၼႃႇ။ ဢေႃႈ ၼႆႉၵေႃႈပဵၼ်ၼႃႇ။ ဢူဝ်ႇၶေႇ ပၼ်ၼႃႇ။ ယၢင်ႇႁၢဝ် ဢဝ်ဝႃႈ ၼႆႉ ၼႆႉ မၢၵ်ႇၼိမ်းၶႃႈ မၢၵ်ႇၼိမ်း။ ယႃႇလိူဝ်ၶူး ယႃႇလိူဝ်။ ဢူဝ်ႈ ဢေႃႈ။ လုင်းယႂ်ႇပေႃးမႃးၼႃႇ။ ၼႆႉၵေႃႈ ႁိူၼ်းငႃႈၼႃႇ။ လႆႈ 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 မႄႈ ၵႆႉၸၢၼ်းၼိုင်ႈၵေႃႈလႆႈ ထၢမ်မီးတေႃႇလႆႈဢေႃႈ။ သုင်မႄႈ ယူႇလီၼေႃႈ။ ယူႇလီၶႃႈ။ လႆႈၵႂၢမ်းတႆးပီႇလီၵႄႈလႃႇ။ ၼႆႉ ဢေႃႈ ဢီႈဝႅင်းႁိူၼ်းၵႂၢင်ႈဢေႃႈၼႃႇ။ မႃးၼႆႉၼႆႉ မႃးၼႆႉၼႆႉ ၼႆႉ ၶႅမ်ႉမႃး ၼင်ႈလီၽီၽႆးၼႆႉ မႄႈထဝ်ႈ ၼႆႉ ၼင်ႈၼႆႉၼႃႇ ႁႄႇလူဝ်ႇ ၶိုၼ်ႈၼႃႇ ယူႇလီၵိၼ်ဝၢၼ်ၼေႃႈ သႃႇထု ယူႇလီၵိၼ်ဝၢၼ် မေႃဝႆႈႁႃႉ မေႃဝႆႈ မေႃဝႆႈလူး မႄႈဢွၵ်ႇ ဢသၢၵ်ႈၵႃႈၼိူဝ်ပီၼႆႉ ႁူႉၶႃႈ။ တွင်းၼေႃႈ ယူႇလၢႆၵေႃႉၼႂ်းႁိူၼ်းၼႆႉ။ ယူႇႁႃႈၵေႃႉ။ လွၼ်ႉၼႃႇ ပေႃႈဢွၵ်ႇၼႃႇ။ လွၼ်ႉသၢမ်ၵေႃႉ။ လွၼ်ႉသၢမ်ၵေႃႉ။ မႄႈသွင်ၵေႃႉ။ ပေႃႈသွင်ၵေႃႉ။ ပေႃႈထဝ်ႈၵႂႃႇယဝ်ႉလႃႇ။ ႁူႉၵႂႃႇယဝ်ႉ။ ဢေႃႈ ၵူၼ်းသႃႇတိၵၼ်ၼႆႉဢႃႈ။ ဢေႃႈ မႄႈဢွၵ်ႇပဵၼ်တႆးဢႃႈ ပဵၼ်သင်။ ပဵၼ်မူႇသိူဝ်းၶႃႈ။ မူႇသိူဝ်း။ ဢေႃႈ မူႇသိူဝ်း။ ဢေႃႈ ဢေႃႈ ၵႅဝ်ႈႁႄႉ။ ႁဵတ်းသႂ်ႇ ႁဵတ်းႁႆႈဢႃႈ ႁဵတ်းသူၼ်။ ႁဵတ်းႁႆႈဢႃႈၶႃႈ။ ႁဵတ်းႁႆႈၼေႃႈ။ ႁႆႈယၢင်ႇဢႃႈ ႁႆႈငႃး။ ႁႆႈၶဝ်ႈ။ ႁႆႈၶဝ်ႈ။ ပီၼႆႉလႆႈၼမ်ၼႃႇ။ ပေႃးလႆႈၼမ်ၶႃႈ။ ပေႃးၵိၼ်ပေႃးယၢင်ႈ။ လႆႈၶၢႆၼႃႇ။ လႆႈၶၢႆၶႃႈ။ ပေႃးဝႃႈႁဵတ်းၶဝ်ႈႁဵတ်းၼမ်ႉၼႆႉ ႁဵတ်းၵၢၼ်ယၢင်ႇဢီႈ။ ၵေႃႈႁဵတ်းၵၢၼ်ယၢင်ႇလႃႇ လူတီႈထႅင်ႈ။ ဢေႃႈ ႁဵတ်းၼၼ်ၼေႃႈ။ ဢေႃႈ ပႆႁဵတ်းထႅင်ႈၼႆၼႃႇ ၼႆၼေႃႈ။ ဢေႃႈ လုၵ်ႈၶႃႈ လႆႈႁဵၼ်းလိၵ်ႈယူႇၼႃႇ။ လႆႈယူႇၶႃႈ။ လႆႈယူႇ ယူႇႁူင်းႁဵၼ်းၼေႃႈ လုၵ်ႈၼေႃႈ။ ယူႇ။ ဢေႃႈ မီးလၢႆၶူပ်ႇဢႃႈ လၢႆၶူပ်ႇ။ 10 ၶူပ်ႇၵေႃႈ 4 ယေႃးဢိၼ်းၵေႃႈ။ ဢၼ်ၵႂႃႇမိူင်းထႆး မီးၼႃႇ ပီႈၼွင်ႉမႄႈဢွၵ်ႇ။ မီးၶႃႈ။ မီးယူႇၼေႃႈ။ ဢေႃႈ ပဵၼ်ယၢင်ႇ။ မိူင်းထႆးတႄႉ ဢမ်ႇၸႂ်ႈၵၼ်ၼႃႇ။ ဢေႃႈ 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 ဢၼ်ၵႂႃႇမိူင်းထႆးတႄႉ မီး မီးၼေႃႈ။ ဢေႃႈ ယူႇၸွမ်းၵၼ်လႄႈ။ မႄႈဢွၵ်ႇ ၵူၼ်းမႃးယူႇၼႂ်းႁိူၼ်းၼႃႇ။ ႁိုဝ်ၼႃႇဝႃႈ ၵူၼ်းထဝ်ႈၵေႃႈ လႆႈၸူးၶႃႈ။ ဢေႃႈ ၼၼ်ႉၵေႃႈ ဢေႃႈ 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 လုၵ်ႉၼိူဝ်လွႆလူင်းမႃး။ ဢေႃႈ ဢေႃႈ ၵူႈပေႃးႁမ်ႉယူႇၼိူဝ်လွႆၸိူဝ်းၸၼ်ႉၼႆႉႁေ မႃးယူႇၵႃႈၼႆႉၵေႃႈ 20 ပီပၢႆႁၢင်ႈၵေႃႈ။ တေႃႈမီးၽြႃး မႄႈထဝ်ႈၵိူဝ်းယမ်ယၢင်ႇ ဝႆႈၽြႃးၼႆႉ ၽီ ၽီႁႃႉ ယၢင်ႇႁႃႉ ၶႃႈဢမ်ႇႁူႉ ၵူၼ်းထဝ်ႈသွၼ်ဝႃႈ ၸိူင်ႉႁိုဝ်ၵေႃႈ ၶႃႈႁဵတ်းၸိူင်ႉၼႆ ၼႆႉ ဢေႃႈ ၶႃႈၼႆႉ။ ၽြႃးလႆႈဝႆႈယူႇ။ ဢမ်ႇဝႆႈ ႁဝ်းႁဵတ်းၼၼ်ၼႄႇၶႃႈ။ ဢေႃႈ ၼၼ်ႉၼေႃႈ။ ဢေႃႈ ပေႃးၼႆဝႃႈ မၼ်းၵႂႃႇၵျွင်းၼႆၼႃႇ။ ဝႃႈပီၵေႃႈ ပိူၼ်ႈၵႂႃႇၵေႃႈလႆႈၵႂႃႇ ဝႃႈပီၵေႃႈ ဢမ်ႇလႆႈၵႂႃႇၵေႃႈမီးၶႃႈ။ ၼၼ်ႉၼေႃႈ။ ႁဝ်းတေၽြႃးမႃးတွၼ်ႈပႃး။ ဢေႃႈ ပေႃးၶႂ်ႈယူႇလီၵိၼ်ဝၢၼ် ပေႃးၶႂ်ႈမီးသုၼ်ႇမီးလၢပ်ႈ ႁဝ်းတေၽြႃးမႃးတွၼ်ႈပႃး။ ဢေႃႈ ၼႃႇ ၼႃႇ လႆႈႁိုဝ်။ လႆႈ။ ၵူၺ်းလႆႈဝႆႈ တၢင်ႇသွမ်းတေႃႇမေႃႈယူႇ။ မေႃၶႃႈ။ မေႃ လႆႈမေႃ။ မေႃၶႃႈ။ ႁႂ်ႈသွၼ်ပၼ်ၼၼ်ႉၼႃႇ ၼႃႇ မုၼ်ၸဝ်ႈၼႆႉ သွၼ်ပၼ်ၼၼ်ႉၼႃႇ။ ႁဝ်းတေၽြႃးမႃးတွၼ်ႈပႃးၼႃႇ ၼႃႇ။ မီးလွႆမေႃ။ ပဵၼ်ၼင်ႇၼႆၵေႃႈလႆႈၼႃႇ။ ဢူဝ်ႇၶေႇ ႁႂ်ႈမိူဝ်းၼႃႇ။ လႆႈ လႆႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇလီၵိၼ်ဝၢၼ်ၶႃႈ။ ၵတ်းယဵၼ်ၶႃႈ။ ဢေႃႈၶႃႈ ၵတ်းယဵၼ်ၶႃႈ။ ဢူဝ်ႈ ႁိူၼ်းမႄႈထဝ်ႈၼႆႉ ၶႅမ်ႉဢႃႈၼႃႇ။ မႄႈဢွၵ်ႇဝႆႈၼေႃႈ ဝႆႈ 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 ဝႆႈၼၼ်ႉၼႃႇ ဝႆႈၼၼ်ႉၼႃႇ။ ဢူဝ်ႇၶေႇ သႃႇထု။ ဢဝ်ၼႃႇ ႁၼ်မႃး။ သၽႃႇဝ ၶိုၵ်ႉ ဢေႃႈ သူၼႆႉ ဢေႃႈ။ ဢေႃ ယူႇလီၼေႃႈ။ ၼႆႉၵွင်ႈၼႃႇ ၼႆႉၵွင်ႈလႄႈ ၼႆႉၶႃႈ ႁဝ်းၶႃႈတေမႃး မၼ်းဝႃႈ မူႇမဵတ်ႉတႃႇ ၾွင်ႇတေးသျိၼ်း ဢေႃႈ ဝႃႈ တၼ်းၼႆႉၼႆႉၶႃႈ လႄႈ ဝႃႈ ၶဝ်ႈပၢင်ၵုၺ်ႇပီႈမႃးပေႃးၼေႃႈ။ တၢၼ်ႇမဵဝ်းတႄႉၵေႃႈ ဝႃႈ တႄႉယွတ်ႈထႅင်ႈၶဝ် ဢၼ်ၼႆႉ ယွတ်ႈထႅင်ႈ ယွတ်ႈထႅင်ႈၼႆႉပေႃးၼေႃႈ။ လႄႈ တႄႉၵေႃႈ တီႈၵႂႃႇမႃးတၢၼ်ႇၼႆႉၼႆႉၶႃႈ ၵေႃႈမႃးသီႇလႄႈပေႃး ၵေႃႈၸဝ်ႈၵလီးလႄႈ ပႃးလႄႈ ၵေႃႈၸဝ်ႈလူင်းၼႆႉ သၢၼ်းၼႆႉ တွင်းၼႆႉ ၶႃႈတႄႉ ၵူၺ်းၸဝ်ႈတေႃႈ မၼ်းလူႇပႄႉဝႃႈ ဢဝ်လႄႈ မဵဝ်းဝႃႈ တၵႄႇလူဝ်ႇ တႃႇၶႄႉၶႄႉလႄႈ ၵတိလႄႈ မျႃးလႄႈ သေတေႃႈ မဵဝ်းထဝ်ႈပၢၼ်ပႄႉတေႃႈဝႃႈ တႄႉမၼ်း မဵဝ်းဝႃႈ ဢမ်ႇၶႂ်ႈၶျၢဝ်းၼေႃႈ။ ဢူဝ်ႇၶေႇ ဢူဝ်ႇၶေႇ လႄႈ မဵဝ်းတႄႉ ဢၶူးဝႃႈ တၵႃႇလူဝ်ႇဝႃႈ ပႃႇလီႇ မျႃးလူႇ ဢၶျႃႇသီႇပႃႇလီႇၼႆႉ ဢၼ်ၼႆႉ ဢၼ်ၼႆႉ ၽႄႈၸဝ်ႈၼႆႉပၢႆႈၼေႃႈ။ ၶႄႉၶႄႉ သီႇပႃႇလီႇ တီႈၼႆႈပႃႇလူင် တီႈဝႃႈ တီႈငႃးဢဵတ်းၶဵဝ်ႈဢဵတ်းၼႆႉ ဢလွင်းၼႆႉၼေႃႈ ပဵၼ်ၵလီႇလဵၼ်ႈမျႃးၼႆႉ ဢၼ်ၼႆႉ ၶႄႉၶႄႉ သူရႃႇ ဢမျႃးဢီႈပႃးဝႄႈ။ ပႃႇလီႇ ဢဝ် ပႃႇလီႇ ဢသိၼ်မပျေႇတႃႉလူး။ ဢသိၼ်မပျေႇတႃႉ ဢဓိက ကျွန်တော်တို့ ဒီ တောသူတောင်သားကို စားဝတ်နေရေးသာ အဓိကပါပဲ။ စားဝတ်နေရေးနဲ့ ဖော်လို့ ဖော်မှု သိပ်မရှိတဲ့အတွက်ပေါ့။ ဟုတ်ကဲ့ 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 ဖော်လို့မှု သိပ်မရှိပါနော်။ ဟုတ်ကဲ့ အဲ့တော့ တက္ကကြီး နာမည်က ဦးပါသူနော်။ ဟုတ်ကဲ့ ဟုတ်ကဲ့ အလုပ်လုပ်တာတော့ တရက်လုပ်တရက်စား အဲ့လိုဖြစ်တဲ့အတွက် ဟုတ်လားနော်။ ဟုတ်ကဲ့ ဟုတ်ကဲ့ ဘုန်းဘုန်းက ဒီ ရှမ်းဘုန်းကြီးကို လျှောက်ပြပေးတာနော်။ ဟုတ်ကဲ့ ဘုန်းဘုန်းကကျတော့ သူက ဦးစီးဦးဆောင်။ ဟုတ်ကဲ့ ဟုတ်ကဲ့ အဲ့လိုမျိုး အဲ့ဒါကြောင့် ဘုန်းဘုန်းလည်း ကိုယ်ဝန်ထမ်းရွာလည်း လာကြည့်ပေးပါဦးလို့ ဘုန်းဘုန်းလည်း အကူအညီတက်တောင်းရင်းနဲ့ ဒီမျိုးပေါ့နော်။ ဒီမျိုးခွဲခြားတော့ မရှိဘူးနော်။ ဟုတ်ပြီ ဟုတ်ပြီ ဟုတ်ပြီနော်။ အဲ့ဆိုတော့လည်း မကြံတဲ့နော်။ ဟုတ်ပြီနော်။ သႃႇထုၶႃႈ။ ဢေႃႈ လႆႈ ၵႃႈၼႆႉၵေႃႈလႆႈ ၵႃႈၼႆႉၵေႃႈလႆႈဝႃႈ။ ယူႇလၢႆၵေႃႉၼႃႇ ယူႇလၢႆၵေႃႉ။ ဢေႃႈၶႃႈ ၼႆႉ မီးယူႇၼႂ်းမိူင်း မီးၼမ်ယဝ်ႉၼႃႇ မီးၶႃႈၼႃႇ ၶႃႈယူႇတၢင်းၵေႃႉလဵဝ် မၢင်ပွၵ်ႈၵေႃႈ လွတ်ႈမႃးၼႆႉၵၼ်ၼႆႉ။ ဢေႃႈ မီးသွင်ၵေႃႉ ၽူဝ်မေးဢႃႈ။ ဢေႃႈ သွင်ၵေႃႉ မီးယူႇတီႈၼႂ်းဝဵင်းၶႃႈၼႆႉ တႃႇၵေႃႉ ပဵၼ်ယင်းဢႃႈ။ မေးဢႃႈ။ မေး။ ဢေႃႈ ဢၼ်ၼၼ်ႉ တိုၵ်ႉမႃး ဢၼ်ၼၼ်ႉ။ ဢေႃႈ ၼႆႉလုၵ်ႈၼႆႉၼႃႇ။ ဢေႃႈ ၼႆႉၵေႃႈ သွင်လွတ်ႈ လုၵ်ႈၼွင်ႉၼႆႉ မၼ်းၸင်ႇၽၢၼ်ႇၼႃႇ မီးတီႈၼႃႈၵျွင်းၶႃႈၼႃႇ။ ၼႃႈၵျွင်းၼႆႉ မၼ်းၽၢၼ်ႇၼႆႉၼႃႇ။ ပွၵ်ႈၸႃႇတိၵၼ်ၼႆႉဢႃႈ။ ဢေႃႈ ၵူၼ်းၵႃႈလႂ်တေႃႈ။ ဢသၢၵ်ႈၵၢၼ်ႁိုဝ်လႃႇ ပီၼႆႉ။ ႁႃႉဝႃႈ။ ဢသၢၵ်ႈၵၢၼ်ႁိုဝ် ပီၼႆႉ။ ဢေႃႈ ဢၼ်ၼႆႉ ဢႃႇယု မွၵ်ႈ 40 ပၢႆၵေႃႈ။ ဢေႃႈ ဢေႃႈ။ မၼ်းၼေႃႈ။ ၵိၼ်ၸၢင်ႈယင်းဢႃႈ၊ ႁပ်ႉၵိၼ်ၸၢင်ႈ ႁဵတ်းၵၢၼ်ႁႃႉ လႆႈလႄႈ။ ဢေႃႈ ႁဵတ်းၵၢၼ်ၵူၺ်းဢႃႈ၊ ၵိၼ်ၸၢင်ႈ မိူဝ်ႈဝႃႈမီး ၵိၼ်ၸၢင်ႈၵေႃႈ ၵိၼ်ၸၢင်ႈ၊ ၵေႃႈမီးၵေႃႈ ႁဵတ်းၵၢၼ်ႁဝ်းၼႆႉဢႃႈ။ ဢေႃႈ မီးၼႃးၵူၺ်းၼႃႇ။ ဢေႃႈ ၼႃးၼႆႉမီးဢႃႈ၊ မီးႁႆႈဢႃႈ။ မီးႁႆႈၼေႃႈ။ ဢေႃႈ ႁဵတ်းႁႆႈယင်း ႁႆႈ ႁႆႈ ဢၼ်ၼႆႉ ႁႆႈၶဝ်ႈဢႃႈ။ ႁႆႈၶဝ်ႈ။ ဢေႃႈ လႆႈပီၵၼ်ႁိုဝ်။ ပီၼႆႉ လႆႈၼႃႇ ၸဵတ်းလင်ဝႃႈ။ ၸဵတ်းလင်ၼေႃႈ။ ပေႃးၵိၼ်ၼႆႉ ဢဝ်ၶၢႆၼႆႉ ဢဝ်ၵိၼ်။ ၶၢႆ ဢမ်ႇလႆႈၶၢႆလႆႈ ၶႂ်ႈပေႃးၼႆႉ ဢဝ်သွင်ႁိူၼ်းၼၼ်ႉၼႃႇ။ ဢဝ်သွင်ႁိူၼ်း။ ၼႂ်းဝဵင်းႁေၵၼ်ၼႆႉၼႃႇ။ ဢေႃႈ မၼ်းၸဝ်ႈၵိၼ်ၵူႈလႄႈ။ ဢေႃႈ လႆႈဢဝ် လႆႈၵိၼ်။ ႁႂ်ႈဢဝ် ႁႂ်ႈၽိုင်ႈၵၼ်ၼႆႉၼႃႇ။ ၽၵ်းၶမ်ႈၼႃႇၵေႃႈ ႁႃၵႃႈလႂ်မႃးၵိၼ်ၼႃႇ။ ၽၵ်းၶႃႈၼႃႇ။ ၽၵ်း ႁႃၸွမ်းဝဵင်းဢႃႈၼႃႇ။ ၵမ်ထိုၵ်ႈၶႃႈ။ ၵမ်ထိုၵ်ႈဢဝ်ၼေႃႈ။ ဢေႃႈ ဢမ်ႇပွၵ်ႈဢဝ် မီးၸွမ်းသဵင်ၼႆႉ။ ဢေႃႈ သိုဝ်ႉၵိၼ်ၸွမ်းသဵင်ၼႆႉ။ ပေႃးမီးၼမ်ႉမၼ်းၵေႃႈ သိုဝ်ႉၸွမ်းၼႆႉၼေႃႈ။ ၸွမ်းသဵင်ၼႆႉ။ ၼႆႉလုၵ်ႈၸၢႆးၼႆႉၼေႃႈ။ ဢေႃႈ ၼႆႉၵေႃႈယႂ်ႇ။ ဢေႃႈ လုၵ်ႈၼႆႉၼႃႇ။ ၼႆႉမီးယၢင်ႇၼႆ။ ဢေႃႈ ၼႆႉလုၵ်ႈလႃးႁူႇၼႆႉ။ ဢေႃႈ လူဝ်ႇ ဢူၺ်း သၢဝ်ႁၢင်ႈလီလႄႈၼေႃႈ လႃးႁူႇၼႆႉ။ ႁၢင်ႈလီတႄႉၼႃႇ တူၺ်းလူး။ ဢဝ်လၢႆဢႃႈ။ ၵူၼ်းထဝ်ႈမီးဢႃႈ ၵႂႃႇမီးမိူင်းထႆး 2 ပီယဝ်ႉၼႃႇ ပႆႇမႃးၼႆႉ။ ၽႂ် ပေႃႈထဝ်ႈပဵၼ်ပေႃႈဢႃႈ။ ဢေႃႈ ပဵၼ်ပေႃႈ။ ၵေႃႈယူႇၸွမ်းၽႂ်။ ယူႇၸွမ်းၼွင်ႉဢႃႈ ၼွင်ႉၶဝ်မီး။ ဢေႃႈ ဢၼ်ၼၼ်ႉလႄႈ ပေႃႈပၢႆႈၼေႃႈ သမ်ႇမတႃႇႁၼ်လုၵ်ႈပၢႆႈၼၼ်ႉလႄႈ ပေႃႈပၢႆႈမႃးၺႃးႁိူၼ်းၼႆႉ တၢင်းၶဝ်ၼႆႉ။ တႃႇပုင်ႇၼႆႉ မီးဝႆႉ။ ၵပ်းသိုပ်ႇမႃးၼႆႉ။ မိူဝ်ႈၵွၼ်ႇၼႆႉ ၼၼ်ႉမႃး လၢတ်ႈၵႂႃႇ ၶဝ်ဝႃႈ ႁပ်ႉဝႃႈ။ ၸႂ်ထိုင်လုၵ်ႈဢိတ်းယဝ်ႉ။ ၵေႃႈယူႇၸွမ်းပီႈဢၢႆႈ။ ၼွင်ႉဢႃႈ။ ဢေႃႈ ၼွင်ႉၸၢႆး။ ဢေႃႈ ၼွင်ႉၸၢႆး မီးၶဝ်ဢႃႈ။ ဢေႃႈ မီးပုၼ်ႉၵွၼ်ႇၼေႃႈ။ ယူႇၵဵင်းမႆႇၼႆႉၵေႃႈလႆႈဢႃႈ။ ဢေႃႈ တူဝ်တႄႉ ၵဵင်းမႆႇဢႃႈ ဢၼ်ပေႃႈတႄႉ ႁဵတ်းယူႇၼႂ်းၽၢင်ၼႆႉ။ ဢေႃႈ မိူင်းၽၢင်ၼႆႉၼေႃႈ။ ဢၼ်ၵေႃႉၼွင်ႉၼႆႉ ၵႂႃႇၵၼ်ၵဵင်းမႆႇၼႆႉ။ တၵႃႇၵႂႃႇၸႂ်ႉၽွင်ႈဢႃႈ။ ၶႃႈဢမ်ႇၵႂႃႇပေႃးႁႃႉ။ ဢမ်ႇၵႂႃႇပေႃး။ ၵေႃႉထဝ်ႈတႄႉ ၵႂႃႇယွင်ႈပေႃႈ ၵႂႃႇမႃး ၵႂႃႇမႃး ၸွမ်းလဵဝ်ၼႆႉ မႃးၶိုၼ်းၼႆႉ ပေႃးၵေႃႈ။ ပေႃးယူႇၼႆႉ မီးယၢင်ႇၵိၼ်းၸႂ်ၽွင်ႈ မီးသင်ၵိၼ်းၸႂ်ၽွင်ႈဢႃႈ။ ဢၼ်ၼႆႉၼႃႇ လွင်ႈၵိၼ်လွင်ႈယမ်ႉ မၼ်းမီးၵိၼ်းၸႂ်ဢႃႈ။ ဢေႃႈ။ ဢမ်ႇပေႃးၵေႃႈၵိၼ်ၸႂ်ဢႃႈ။ ယင်းၸၢင်ႈႁႃယင်း ႁႃဝႃႈၵေႃႈၶိုၼ်းမႃးလႆႈ။ ၸၢင်ႈပေႃးမီး ၸၢင်ႈၸူမ်း ၸိူင်ႉၼႆ ပီႈပီႈပေႃးလႆႈ ၼႆႉမႃးၵိၼ်ၼႆႉၼႃႇ။ ၶၢဝ်းၼႆႉတႄႉ မီးၸိုင်ၸၢင်ႈ ၶၢဝ်းၼႆႉတႄႉ မၼ်းၶၢႆႉ ၸိူင်ႉၼႆၼႆႉ။ ႁႃ ပေႃးၵၢၼ်ၵေႃႈ ၵၢၼ်ႁဝ်းၸွၼ်ႈႁႂ်ႈ ၸႂ်ၶဝ်ၼႆႉ ဢိတ်းၼိုင်ႈၼႆႉၼႃႇ ၼၼ်ႉၼႆႉ ၸၢင်ႈၵႂၢင်ႈလႄႈ။ ပေႃးပိူၼ်ႈမႃးၵိၼ်ၸၢင်ႈၵႂႃႇၵေႃႈ ဢေႃႈ ၼၼ်ႉ မီးၼေႃႈ။ ၵႂႃႇ လႆႈဝၼ်းသီႇယၢဝ်းၶဵင်ႇဢေႃႈယဝ်ႉ။ ဢေႃႈ မၼ်းၼၼ်ႉၼႆႉ။ ဢေႃႈ ၶႃႈ ဢမ်ႇလႆႈၵူႈဝၼ်းၼေႃႈ။ ဢမ်ႇလႆႈၵူႈဝၼ်းၼႃႇ ပေႃး 3 ဝၼ်းၵေႃႈ 3 ဝၼ်း ပေႃး 5 ဝၼ်း 5 ဝၼ်း တိုၵ်ႉဝႃႈ ပိူၼ်ႈမႃးႁွင်ႉၼေႃႈ။ လႆႈပႅင်းၸၢႆႇ ပႅင်းၸၢႆႇ ပႅင်းၵိၼ်ၼၼ်ႉၼႃႇ။ ဢေႃႈ ၼၼ်ႉၼႆႉ။ လူၶႃႈ ယႂ်ႇမႃး ၵူႈဝၼ်းၼႆႉၼႃႇ။ ဢေႃႈ ၼၼ်ႉၼႃႇ။ ၼွင်ႉလႆႈၶဝ်ႈႁူင်းႁဵၼ်းၼႆ ၼွင်ႉၼႆႉ။ ဢေႃႈ ၶဝ်ႈ တၢၼ်းလႂ်လႃႇ။ တၢၼ်း 6။ တၢၼ်း 6 ဢႃႈ။ ၵႄႈလူး။ ပီၼႃႈလႆႈတၢၼ်း 6။ ၵႄႈလူး။ ၼွင်ႉတၢၼ်း 1 ၼွင်ႉတၢၼ်း 1။ ဢူဝ်ႇၶေႇ မီးသင်ၵႂႃႇမႃးလႄႇပေႃႈ။ ၵႂႃႇမႃးလႄႇထႅင်ႈၼႃႇ။ ဢေႃႈ ၵႂႃႇယင်းမႃးၸွႆႈထႅမ်။ ဢေႃႈ ယူႇလီၵိၼ်ဝၢၼ်။ ယူႇလီၵိၼ်ဝၢၼ်ၼႆၵႃႈ ယူႇလီၵိၼ်ဝၢၼ်။ ဢေႃႈ ယူႇလီၵိၼ်ဝၢၼ်။ ဢေႃႈၶႃႈ ဢေႃႈၶႃႈ မိူဝ်းၼၼ်ႉၵေႃႈၼႃႇ။ ဢေႃႈ မိူဝ်းၼၼ်ႉ။ ၶႃႈ ၵႂႃႇမႃးလႄႇထႅင်ႈ။ မိူဝ်းၼၼ်ႉ။ ဢေႃႈ ဢေႃႈ။ ယၢင်ႇၼႆႁႃႉ ပၢႆႈတီႈယၢင်ႇၼႆႁႃႉ။ ပေႃးၵေႃႈမီးၵေႃႉလဵဝ် ဢၼ်ၼႆႉ တိုၵ်ႉမႃး 2-3 ဝၼ်းၼႆႉၼႃႇ ၼႆႉ ၶႃႈမီးၵေႃႉလဵဝ်ၵေႃႈ လိူၼ်ပၢႆယဝ်ႉၼႆႉ။ ဢေႃႈ ၼၼ်ႉၵေႃႈ။ ၵၢၼ်ၽႆးၶႃႈ ၽႆးၵိၼ်။ ပေႃးမီးၼမ်ဢိူဝ်ႈၵေႃႈၼႆႉ။ ၵေႃႉလဵဝ်ၼႃႇ။ ၸႂ်ၸႅင်ႈၵေႃႈၼႃႇ။ ၸႂ်ၸႅင်ႈၵေႃႈၼႃႇ ဢၼ်ၼၼ်ႉၵေႃႈႁဵတ်း။ ၸိုင်ၵေႃႈ ဢၼ်လႂ်ၵေႃႈလူဝ်ႇႁဵတ်း ဢၼ်လႂ်ၵေႃႈလူဝ်ႇတူၺ်းၼေႃႈ။ ဢေႃႈ ဢၼ်ၼၼ်ႉၵေႃႈတူၺ်းၼႃႇ ယဝ်ႉငၢႆႈ ၵေႃႉလဵဝ်ၼႆႉ။ ဢေႃႈ။ ၵေႃႉလဵဝ်တေယဝ်ႉငၢႆႈ ဝၼ်းထၢတ်ႈ 17 လႄႈ။ ဢေႃႈ။ တေမူႇလဵင်ႉၽူဝ် မီးငိုၼ်းႁႃႉၼေႃႈ။ ဢေႃႈ တေသႂ်ႇႁိူၼ်းၼႆႉၵေႃႈၼေႃႈ။ ဢေႃႈ ၼၼ်ႉၼႃႇ။ ဢေႃႈ။ မူႇၵူၼ်းထူမ်ႈပႆႇၵႂႃႇၼႃႇၼႆႉ။ ဢေႃႈ ဢေႃႈ ဢေႃႈ။ ပေႃးလႆႈၸိုဝ်ႈမူႇ ပေႃးထၢမ်မီးငိုၼ်းႁႃႉၼေႃႈ။ ၸိုင်ၵေႃႈ ၶႅပ်းၼႃႇ မၼ်းတတ်းၶဝ်ႈမႃးလႄႈ လွႆႁႃႉၼႆႉ။ ႁဵတ်းၵႂႃႇလွႆးလွႆးၼႃႇ။ မိူဝ်းၵွၼ်ႇၼႃႈ ပေႃႈထဝ်ႈၼႃႈ ဢူၺ်း ပွၵ်ႈၼႃႈ ပႆမႃးၸႂ်ႉတႄႉ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ၶဝ်မီးသဵၼ်ႈမၢႆဢေႃႈၶႃႈ ၶဝ်တႅမ်ႈဝႆႉသဵၼ်ႈမၢႆဢေႃႈ။ ၼႆႉ မႅင်ၼႆႉ။ ၼႆႉ ပရမၢၼ်ႇၼေႃႈလႄႈ။ မၼ်းၺႃးတီႈမႆႈၵႃႈၸႃႉ။ မႃးလႄႈ လဵင်ႉၵိူဝ်ၼႃႇ မႃးယဝ်ႉ။ ၼႆႉပဵၼ်ဢႃႈ ပဵၼ်တႆးဢႃႈ။ ယုမ်ႇယူႇ။ ၼႆႉဢႃႈ မဵတ်ႉသင် မဵတ်ႉတႃႇႁိူၼ်းၼႆႉၼႃႇ။ မီးလၢႆၵေႃႉ မီးလၢႆၵေႃႉၼႃႇမႄႈ။ မီးႁႃႈၵေႃႉ။ လုၵ်ႈဢႃႈ လုၵ်ႈမီးသၢမ်ၵေႃႉ။ ဢၢႆႈပေႃႈလုၵ်ႈဢွၼ်ႇလူး ၼင်ႈၼႆႉၼႃႇ ယႃႇႁႂ်ႈၶဝ်ႈဢႃႈ။ ၵႂႃႇၸီႉမၢၵ်ႇၵႅင်းယူႇလီၸႂ်။ မီးဢွၵ်ႇၵူၼ်းၵႃႈၼႆႉ ၵူၼ်းၵႃႈၼႆႉႁႃႉ။ ဢေႃႈ။ ဢေႃႈ ၸႃႇတိၵႃႈၼႆႉႁႃႉ။ ဢေႃႈ။ မႂ်းယူႇၼႂ်းတဵမ်လဵၵ်ႉႁႃႉ။ ဢေႃႈ မိူဝ်ႈတီႈၼႆႈၼႃႇ ပေႃႈမႄႈၵေႃႈ လူႉၵၼ်ၼႆၼႃႇ။ ဢေႃႈ မႄႈပဵၼ်ၶိူဝ်းသင်။ မူႇသိူဝ်ႇ။ မူႇသိူဝ်ႇ။ ဢေႃႈ ဢေႃႈ မႃးယူႇၸွမ်းတႆးႁိုင်ယဝ်ႉၵႃႈ။ ဢေႃႈ မိူဝ်ႈတီႈၼႆႈ ဢေႃႈ မိူဝ်ႈတဵမ်လဵၵ်ႉၵၼ်ၼေႃႈ။ ဢေႃႈ မေႃၵႂၢမ်းႁဝ်းလီၼႃႇလူး။ ႁဵတ်းၵၢၼ်သင်ဢႃႈ။ ႁဵတ်းၵၢၼ်ႁႆႈ ႁႆႈ ႁႆႈၼေႃႈ။ ႁဵတ်းငႃးၵေႃႈ ယဝ်ႉ။ လႆႈႁဵတ်းဢုၼ်ႇၼေႃႈ။ 1 ပီလႆႈၵၼ်ႁိုဝ် သူၼ်ငႃးၼႆႉ။ မိူဝ်ႈပီၵၢႆလႆႈ လႆႈ 3-4 ပူႇ 5 ပူႇ။ ဢေႃႈ ပီၼႆႉဢမ်ႇလႆႈၼႃႇ ပီၼႆႉလႆႈၼမ်ၼႃႇ။ ဢေႃႈ ပီၼႆႉၶႃႈ။ ပီၼႆႉၼေႃႈ။ မီးလွၼ်ႉသီႇၵေႃႉ သၢမ်ၵေႃႉ။ လွၼ်ႉဢွၼ်ႇၼႆႉႁႃႉ။ တႃႇၵေႃႉၼႆႉပီဝႃႈ တႃႇၵေႃႉၼႆႉပီမူၼ်းၼႆႉ။ မီးလၢၼ်ၼႃႇၼႆႉ။ မီးဢေႃႈ။ မီးလၢႆဢႃႈ မီးလၢၼ်လၢႆၵေႃႉလႃႇ။ လၢၼ်မီးသွင်ၵေႃႉ ၼႆႉၵႃႈၼႆႉၼႆႉ ၵႂႃႇႁဵတ်းၵၢၼ်ပီပၼ်ၼႃႇ။ တႃႇၽူႈလဵၼ်ႈၼႆႉ မီးၵေႃႉ။ မႄႈဢွၵ်ႇၸိုဝ်ႈဝႃႈႁိုဝ်။ ၶႃႈ။ ၼႃးတီး။ ၼႃးတီး။ ဢေႃႈ ဢသၢၵ်ႈၵႃႈၼိူဝ်ပီၼႆႉ။ ၶႃႈ 37။ 30 40 40 တႄႉ ဢမ်ႇထိုင်ယဝ်ႉ။ 37။ 30 ပၢႆၼေႃႈ။ ဢေႃႈ မီးသင်ၵေႃႈ ၶဝ်ႈမႃးလႄႇတူၺ်း။ ဢေႃႈ ပေႃးမီးတိုဝ်ႉတၢင်းလီၸိုင် ႁဝ်းၵေႃႈဢဝ်ၶူဝ်းမႃးတွၼ်ႈမႄႈဢွၵ်ႇဢႃႈ။ ဢေႃႈ ၼႃႈ။ ဢေႃႈ ၽႃႈဝႆႉဢၼ်ၸိူဝ်းၼႆႉၼႃႈ။ ဢေႃႈ ၽႃႈမီႇၼမ်ႉမၼ်းဢၼ်ၸိူဝ်းၼႆႉ မၢၵ်ႇၶိူဝ်သူမ်ႈဢၼ် တွင်ႈမၵ်းထူဝ်ႇၼဝ်ႈ။ မႃးဢဝ် တႆး။ ပေႃးမၵ်းထူဝ်ႇၼဝ်ႈၵေႃႈ တေထူဝ်ႇၼဝ်ႈမႃးတွၼ်ႈဝၢၼ်ႈၼႃႈ။ ဢေႃႈ ၼႃႈ။ ဢေႃႈၶႃႈ။ ဢေႃႈၶႃႈ ႁႂ်ႈယွၼ်းမိုဝ်းၵွၼ်ႇ ပႆႇထဝ်ႈၼႃႈ။ ဢေႃႈ မႄႈဢွၵ်ႇၼႃႈ။ ဢေႃႈ ၶႃႈ ပေႃးတၼ်းၵႆမႃးၼႃႈ။ ဢေႃႈ။ ဢဝ်ၶႃႈ ႁဝ်းမႃးလႄႇတူၺ်းႁိူၼ်းဢီးဝႃႈလႆႈႁိုဝ်။ ဢေႃႈ။ ၶႂ်ႈတူၺ်းၼႂ်းႁိူၼ်းၼႃႇ။ ဢေႃႈ တူၺ်းလႃႈ ဢူဝ်ႈ ၸူဝ်ႈ။ ဢႃးလူဝ်း ႁၢင်ႈလီၵႄႈလူင်ၼႃႇ။ ပဵၼ်ႁၢင်ႈၵႃႈယဝ်ႉလႄႈ။